ပပ်ႉလိၵ်ႈ သၸ်ႉၸႃႇသီႇၼႄလႅင်း ၵေႃႉတႅမ်ႈဢွၵ်ႇပဵၼ်ပပ်ႉ ၸဝ်ႈပူႇဝိၸိတထမ်ႇမ ဢၼတ်ႉတရၢမ်းထမ်ႇမူဝ်း ဝၢၼ်ႈမိူင်းၼႃး ဢိူင်ႇဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ ပီပုတ်ႉထ 2555၊ ပီၶရိတ်ႉ 2012၊ ပီတႆး 2106။ ၵႂၢမ်းၼမ်း သၸ်ႉၸႃႇသီႇၼႄလႅင်း။ သၸ်ႉၸႃႇၸဝ်ႈသီႇၸႃႉ သွၼ်ထွမ်ႇထၢမ်ၵၼ်တႃႉ ႁႂ်ႈလႆႈပွင်ႇၸႅင်ႈလႅင်းၸႂ်ႁဝ်းၵႂႃႇ။ ပေႃးႁဝ်းႁူႉသၸ်ႉၸႃႇ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇ၊ ပေႃးဢမ်ႇႁူႉသၸ်ႉၸႃႇ ႁဝ်းပဵၼ်ၵူၼ်းၼွၵ်ႈသႃႇသၼႃႇ။ သၸ်ႉၸႃႇသီႇဢမ်ႇႁူႉ ၵူၼ်းတဵၵ်ႉထု ဢမ်ႇႁူႉတၢင်းဢွၵ်ႇၵႂႃႇဝူတ်ႈတုၵ်ႉၶႃႇ။ သၸ်ႉၸႃႇသီႇဢမ်ႇႁၼ် ပုထုၸၼ်ႇတႃတၼ် ႁၢမ်းႁၼ်မၵ်ႉၽၼ်ဢရိယႃႇ။ သၸ်ႉၸႃႇသီႇဢမ်ႇပွင်ႇ ဢတ်ႉတငိူဝ်ႈၵႂၢင်ယွင်ႇ ဢမ်ႇပွင်ႇတၢင်းဢွၵ်ႇၵႂႃႇၼိပ်ႉပၢၼ်ႇၼႃႇ။ သၸ်ႉၸႃႇသီႇဢမ်ႇသွၼ် တၢႆမွၼ်လိၼ်ပဵၼ်ၽုၼ်ႇဢေႃးၸႃႇ။ သၸ်ႉၸႃႇသီႇဢမ်ႇၸႅင်ႈ တၢႆယဝ်ႉတၢႆထႅင်ႈ မိူၼ်မူးၵႂၢႆးၵိၼ်ယိူဝ်ႈၼႂ်းပႃႇ။ သၸ်ႉၸႃႇသီႇဢမ်ႇထွမ်ႇ တၢႆၸွမ်းဢပႃႇယႃႇ။ သၸ်ႉၸႃႇသီႇဢမ်ႇၺႃး ဢမ်ႇၸႂ်ႈၵူၼ်းၽြႃး ပဵၼ်ၵူၼ်းတဵၵ်ႉထိမိၵ်ႉသႃႇ။ ယၢင်ႈယဝ်ႉယၢင်ႈယဝ်ႉ ဢမ်ႇႁူႉၸၵ်းတုၵ်ႉၶသၸ်ႉၸႃႇ ပဵၼ်ဢၼတ်ႉတႃႇ ပဵၼ်ဝူဝ်းၵႂၢႆးယၢင်ႈႁႃၵိၼ်ယိူဝ်ႈၼႂ်းပႃႇ။ ၶဝ်ႈယဝ်ႉဢွၵ်ႇယဝ်ႉ ဢမ်ႇႁူႉၸၵ်းတုၵ်ႉၶသၸ်ႉၸႃႇ ပဵၼ်ဢၼတ်ႉတႃႇ ပဵၼ်မႅဝ်းၼင်ႈထူၺ်ႈၸႂ်ၼၼ်ႉၼႃႇ။ ပွင်းယဝ်ႉဝႅပ်ႈယဝ်ႉ ဢမ်ႇႁူႉၸၵ်းတုၵ်ႉၶသၸ်ႉၸႃႇ ပဵၼ်ဢၼတ်ႉတႃႇ ပဵၼ်ဝူဝ်းၼွၼ်းထူၺ်ႈၸႂ်ၼၼ်ႉၼႃႇ။ ၵဵဝ်ႉယဝ်ႉဢိုၼ်ယဝ်ႉ ဢမ်ႇႁူႉၸၵ်းဢႃႇႁႃႇရတုၵ်ႉၶသၸ်ႉၸႃႇ ပဵၼ်ဢၼတ်ႉတႃႇ ပဵၼ်ဝူဝ်းၼွၼ်းၵဵဝ်ႉဢိူင်ႇၼႂ်းၶွၵ်ႈၼၼ်ႉၼႃႇ။ သိတ်ႉထၸဝ်ႈၵုမႃႇရ တုၵ်ႉၶၸရိယႃႇ ၸဝ်ႈႁႃႁၼ်ႁူႉသၸ်ႉၸႃႇ။ ၸဝ်ႈႁၼ်ႁူႉသၸ်ႉၸႃႇယဝ်ႉ ၸဝ်ႈလႆႈၸိုဝ်ႈသမ်ႇမႃႇသမ်ႇပုတ်ႉထႃႇ။ သၸ်ႉၸႃႇသီႇၼႄလႅင်း ပေႃးလႅင်းႁၼ်သၸ်ႉၸႃႇ တၵ်းမေႃၵႂႃႇၼိပ်ႉပၢၼ်ႇၼႃႇ။ သွၼ်ထွမ်ႇထၢမ် ႁႂ်ႈပွင်ႇၸႅင်ႈလႅင်းၸႂ် ၵူႈမၼ်းၽႂ် ဢမ်ႇယွၼ်းၼိပ်ႉပၢၼ်ႇတၵ်းလႆႈၵႂႃႇ။ ၵႂၢမ်းသွၼ်ၸဝ်ႈပူႇထီး ႁႂ်ႈမီးၵပ်းၸပ်းတႆးႁဝ်းၵႂႃႇ။ သၸ်ႉၸႃႇသီႇၸဝ်ႈၸမ်ႉ။ ၼမေႃး တသ်ႉသ ဢရႁတႃႇတိ ၽၵဝႃႇ ဝုၼ်ႇတႃႇမိ တိႁိ ဢတ်ႉတရံ တုသႃႇၼိမ ၸတုတ်ႉထႃႇပိ။ ၵႂၢမ်းၵႅပ်ႈပဵၼ်ဢၼ်ၼႆႉယဝ်ႉ။ တွၼ်ႈၵႃႈ တုၵ်ႉၶသၸ်ႉၸႃႇ တၢင်းယၢပ်ႇယၢၵ်ႈၶၼ်ၸႂ်ၼႆႉ မီးတႄႉယဝ်ႉ။ သမုတယသၸ်ႉၸႃႇ ဢၼ်ႁဵတ်းပၼ်ႁႂ်ႈလႆႈတုၵ်ႉၶၶၼ်ၸႂ်ၼႆႉ ႁဵတ်းပဵၼ်တႄႉယဝ်ႉ။ ၼိရေႃးထသၸ်ႉၸႃႇ တီႈဢၼ်ႁဵတ်ႇတုၵ်ႉၽၼ်တုၵ်ႉ လပ်းမွတ်ႇသုၵ်ႉၵိူတ်ႇတႅၼ်းၼႆႉ မီးတႄႉယဝ်ႉ။ မၵ်ႉၵသၸ်ႉၸႃႇ ႁႃႁၼ်ပၼ်ၵႂႃႇတီႈၵတ်းယဵၼ်ၼႆႉ ပဵၼ်တႄႉမီးတႄႉယဝ်ႉ။ ၸတုတ်ႉထႃႇပိ သီႇပိူင်ၼႆႉၵူၺ်းယဝ်ႉ။ တွၼ်ႈၶႃႈ ထႅင်ႈပိူင်ၼိုင်ႈ တုၵ်ႉၶသၸ်ႉၸႃႇၼႆႉ ၼိုင်ႈ ရူပ်ႈ၊ သွင် ဝိၺၢၼ်ႇ၊ သၢမ် သၺ်ႇၺႃႇ၊ သီႇ ဝေႇတၼႃႇၼႆႉ ပဵၼ်ၵွင်တုၵ်ႉၶသၸ်ႉၸႃႇယဝ်ႉ။ သင်ႇၶႃႇရၼႆႉ ပဵၼ်ႁဵတ်ႇတုၵ်ႉသၸ်ႉၸႃႇၺၢၼ်ႇ၊ သၺ်ႇၺႃႇဝေႇတၼႃႇၼၼ်ႉ ပဵၼ်တူဝ်သတ်ႉတဝႃႇ မူမႃမႃႉမႅဝ်းၵူၼ်းၽီသၢင်မႃးယဝ်ႉ ႁဵတ်းႁႂ်ႈတၢႆ။ သင်ႇၶႃႇရၶၼ်ႇထႃႇၼႆႉၵေႃႈ ပဵၼ်သမုတယသၸ်ႉၸႃႇၼင်ႇၵၼ်ယဝ်ႉ။ သမုတယသၸ်ႉၸႃႇၸမ်ႉ ဢတ်ႉတတိတ်ႉထိ ႁၼ်ပဵၼ်ၵဝ်၊ မႃႇၼ ဝႃႈၵဝ်မီး၊ လေႃးၽ ၶႂ်ႈလႆႈ လႆႈယဝ်ႉ ဢမ်ႇဢိမ်ႇ ဢမ်ႇမိူဝ်ႇ ဢမ်ႇၶႂ်ႈၽႃႈ တင်းသၢမ်ပိူင်ၼႆႉ ပဵၼ်သမုတယသၸ်ႉၸႃႇယဝ်ႉ။ တူဝ်ၶၼ်ႇထႃႇ ပၺ်ႇၺႃႇသတ်ႉတဝႃႇ တၢႆၵႂႃႇယဝ်ႉၼၼ်ႉ ႁဵတ်းႁႂ်ႈၶိုၼ်းၵိူတ်ႇပဵၼ်တူဝ်မႃး သမ်ႇဢုတယတိတိ သမုတယေႃး ဝႃႈၼႆယဝ်ႉ။ ၼိရေႃးထသၸ်ႉၸႃႇၸမ်ႉ တုၵ်ႉၶၼိရေႃးထေၼ တုၵ်ႉၶၼိရေႃးထေႃး၊ တုၵ်ႉၶ တၢႆယဝ်ႉ ႁႂ်ႈၵိူတ်ႇၶိုၼ်းပဵၼ်တူဝ်ၼႆႉ ပဵၼ်တုၵ်ႉၶၼ်ၸႂ်ယဝ်ႉ။ ၼိရေႃးထေၼ ဢဝ်ဢၼ်တၢႆၼၼ်ႉ လပ်းမွတ်ႇယဝ်ႉ၊ မီးၸိုဝ်ႈၼိရေႃးထသၸ်ႉၸႃႇယဝ်ႉ။ မၵ်ႉၵသၸ်ႉၸႃႇၸမ်ႉ ၼိပ်ႉပႃႇၼမ် မၵ်ႉၵတိ ပဝေႇသတိတိ မၵ်ႉၵေႃး၊ ၼိပ်ႉပႃႇၼမ် တီႈဢမ်ႇတၢႆၼၼ်ႉ ပဝေႇသတိ ႁႃႁၼ်ယဝ်ႉ၊ မၵ်ႉၵတိ ၵႂႃႇယဝ်ႉ၊ မၵ်ႉၵေႃး ၸိုဝ်ႈဝႃႈ မၵ်ႉၵသၸ်ႉၸႃႇယဝ်ႉ။ တွၼ်ႈငႃး ထႅင်ႈပိူင်ၼိုင်ႈ တုၵ်ႉၶသၸ်ႉၸႃႇၸမ်ႉ ပီရမတ်ႉထေႃး ၶိုၼ်းၶမ်ႈဝၼ်းၼႂ် ႁိပ်ႇၼဵၵ်းတဵၵ်းငႅၼ်း တမ်တႅင်းသၼ်ႇဝႆ မႆႈၵတ်း ဢမ်ႇၵိုတ်းဢမ်ႇလိုဝ်ႈၼၼ်ႉလႄႈသင်၊ သင်ႇၵတတ်ႉထေႃး ဢဝ်ၸႂ် ဢၵုသၼ် 12 လေႃးၵီႇၵုသၼ် 17 ၸေႇတသိၵ်ႈ 52 ႁူမ်ႈၵၼ်သေ ႁဵတ်းပွင်ပဵၼ်သတ်ႉတဝႃႇ မူမႃမႃႉမႅဝ်းၸႃႉၵႂႃႇ ၵူၼ်းၽီသၢင် တင်းသဵင်ႈၼႆႉလႄႈသင်၊ သၼ်ႇတႃႇပတ်ႉထေႃး ဢဝ်ပဵၼ်တုၵ်ႉၶ လိူတ်ႇမႆႈဝၼ်းၼႂ် ၶၢၼ်ၸႂ်ၼႆႉလႄႈသင်၊ ဝိပရိၼႃႇမထေႃးၸ ၵူၼ်းတၢႆပဵၼ်မႃ မႃတၢႆပဵၼ်ၽီ ၽီတၢႆပဵၼ်ၵူၼ်း သၢင်တၢႆပဵၼ်မူ မူတၢႆပဵၼ်ၵူၼ်း ပိၼ်ႇပႆႇ ပုတ်ႈလၢႆႈ ၶၢႆႉတႅၼ်း တၢႆၵိူတ်ႇၼႆႉလႄႈသင်၊ တုၵ်ႉၶသေဝ ပဵၼ်တုၵ်ႉၶသၸ်ႉၸႃႇယဝ်ႉ။ သမုတယသၸ်ႉၸႃႇၸမ်ႉ ဢႃႇယုႁႃႇၼႃႇ တၢင်းတုၵ်ႉၶၶၢၼ်ၸႂ်ၼၼ်ႉ လိူဝ်ၵွၼ်ႇတွၼ်းၵႄး ႁဵတ်းသၢင်ႈပွင်ပၼ်ၼႆႉလႄႈသင်၊ ၼိတႃႇၼႃႇၸ ႁိုဝ်ႈဢဝ်လႄႈ တုၵ်ႉၶၶၢၼ်ၸႂ်ဢိူဝ်ႈၼႆႉ ယိုၼ်ႈသူင်ႇပၼ်ၼႆႉလႄႈသင်၊ သမ်ႇယေႃးၵႃႇၸ တိုတ်ႉထတ်းမတ်ႉဝႆႉ ၼႂ်းတူင်ႇတုၵ်ႉၶ ဢမ်ႇပၼ်ဢွၵ်ႇလႆႈၼၼ်ႉလႄႈသင်၊ ပရိပေႃးထတေႃး ႁႄႉတပ်ႉလပ်ႉဝႆႉ ဢမ်ႇပၼ်ႁႂ်ႈႁၼ်တၢင်းၵႂႃႇလႆႈ မၵ်ႉၽၼ်ၼိပ်ႉပၢၼ်ႇၼၼ်ႉလႄႈသင်၊ တုၵ်ႉၶသမုတယသ်ႉသႃႇပိ ပဵၼ်လွင်ႈတၢင်းတႃႇတေလႆႈမႃး တုၵ်ႉၶၶၢၼ်ၸႂ်လႄႈ မီးၸိုဝ်ႈသမုတယသၸ်ႉၸႃႇၼႆႉၵေႃႈ ၸတုတ်ႉထႃႇ မီးလၵ်ႉၶၼႃႇ တႃႇတွင်းႁူႉသီႇပိူင်ၼႆႉ ပၵႃႇသိတႃႇ ၸဝ်ႈမွၵ်ႇၸႅင်ႈလႅင်းၼႄယဝ်ႉ။ ၼိရေႃးထသၸ်ႉၸႃႇ တႃႇတွင်းႁူႉသီႇပိူင်ၸမ်ႉ ၼိသရၼႃႇ တႃႇတေဢွၵ်ႇလွတ်ႈၼႂ်းတူင်ႇတုၵ်ႉၶၼၼ်ႉလႄႈသင်၊ ဝိဝေႇၵႃႇၸ တီႈဢၼ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၸၵႂႃႇ ၵိလေႇသႃႇ လပ်းယဵၼ်ၼၼ်ႉလႄႈသင်၊ သင်ႇၶတတ်ႉတႃႇ ဢမ်ႇႁဵတ်းပဵၼ်တၢႆၵိူတ်ႇ ၵိူတ်ႇတၢႆၼႆႉလႄႈသင်၊ ဢသင်ႇၶတႃႇ ဢမ်ႇႁဵတ်းပဵၼ်တၢႆၵိူတ်ႇ ၵိူတ်ႇတၢႆၼႆႉလႄႈသင်၊ ဢမတတေႃး ဢမ်ႇတၢႆယဝ်ႉၼႆႉလႄႈသင်၊ တုၵ်ႉၶၼိရေႃးထသ်ႉသ တုၵ်ႉၶလပ်းမွတ်ႇႁၢႆလၢႆယဝ်ႉၼႆႉ ၸတုတ်ႉထႃႇပိ မီးဢင်ႇၵႃႇတႃႇတွင်းႁူႉသီႇပိူင်ၼႆႉၵေႃႈ ပၵႃႇသိတႃႇ ၸဝ်ႈပွင်ႇၸႅင်ႈလႅင်းၼႄ ပဵၼ်ၼိရေႃးထသၸ်ႉၸႃႇယဝ်ႉ။ မၵ်ႉၵသၸ်ႉၸႃႇၸမ်ႉ ၼိယႃႇၼတေႃး ဢၼ်ၸၼ်ဢွၵ်ႇပူၼ်ႉၼႂ်းတူင်ႇတုၵ်ႉၶၶၢၼ်ၸႂ်ၼႆႉလႄႈသင်၊ ႁေႇတုတေႃး ပဵၼ်လွင်ႈတၢင်းတႃႇႁွတ်ႈထိုင်ၼိပ်ႉပၢၼ်ႇၼၼ်ႉလႄႈသင်၊ သၸ်ႉၸတေႃး ႁၼ်ထိုင်ၼိပ်ႉပၢၼ်ႇၵတ်းယဵၼ်ယဝ်ႉၼႆႉလႄႈသင်၊ ဢထိပ်ႉပတေႇယတေႃး ဢဝ်သမ်ႇမႃႇတိတ်ႉထိ ႁၼ်တုၵ်ႉၶသၸ်ႉၸႃႇ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉႁူႉသမုတယသၸ်ႉၸႃႇ ပဵၼ်ဢၼတ်ႉတယဝ်ႉၼႆႉလႄႈသင်၊ မၵ်ႉၵသ်ႉသႃႇပိ ပဵၼ်မၵ်ႉၵသၸ်ႉၸႃႇၵူၺ်းယဝ်ႉလႄႈ ၸတုတ်ႉထေႇဝ မီးသီႇပိူင်သီႇတီႈၼႆႉၵေႃႈ ဢိတိ ဢၼ်လၢတ်ႈမႃးယဝ်ႉၼႆႉ သေႃးရတ်ႉထႃႇ မီး 16 ပိူင်ၼႆႉ ထိတႃႇသုတ်းတီႈၼႆႈယဝ်ႉ။ ၵႂၢမ်းပိုၼ်ႉၵႂၢမ်းႁဝ်းဝႃႈမႃးၼင်ႇၼႆယဝ်ႉ။ ပႃႇလိၵႂၢမ်းပိုၼ်ႉၸမ်ႉ တုၵ်ႉၶသၸ်ႉၸႃႇၸမ်ႉ ပိရမတ်ႉထေႃး သင်ႇၵတတ်ႉထေႃး သၼ်ႇတႃႇပတ်ႉထေႃး ၸ ၽႃႇသိတေႃး ဝိပရိၼႃႇမထေႃး ၸႃႇပိ တုၵ်ႉၶသေႇဝ ၸတုတ်ႉတိထႃႇ ၼႆႉတုၵ်ႉၶသၸ်ႉၸႃႇယဝ်ႉ။ ဢႃႇယုႁႃႇၼႃႇ ၼိတႃႇၼႃႇ ၸ သမ်ႇယေႃးၵႃႇ ပရိပေႃးထတေႃး တုၵ်ႉၶသမုတယသ်ႉသႃႇပိ ၸတုတ်ႉထႃႇ ပၵႃႇသိတႃႇ ၼႆႉသမုတယသၸ်ႉၸႃႇယဝ်ႉ။ ၼိသရၼႃႇ ဝိဝေႇၵႃႇ ၸ သင်ႇၶတမတတေႃး တထႃႇ ဢတ်ႉထၼိရေႃးထသ်ႉၸ ၸတုတ်ႉထႃႇဝႃႇ သမီႇရိတႃႇ ၼႆႉၼိရေႃးထသၸ်ႉၸႃႇယဝ်ႉ။ ၼိယႃႇၼိတေႃး ႁေႇတုတေႃး ၸ တသ်ႉသၼႃႇထိပ်ႉပတိယတေႃး မၵ်ႉၵသၸ်ႉၸႃႇပိ ၸတုတ်ႉထေႇဝမိတိ သေႃးရသ်ႉသ ထႃႇတိတမ်ႇ ၼႆႉပဵၼ်မၵ်ႉၵသၸ်ႉၸႃႇ သီႇပိူင်သီႇတီႈ 16 ပိူင်ၼႆႉယဝ်ႉ။ တႅၵ်ႈၼႄသၸ်ႉၸႃႇသီႇပိူင်။ ၵူၼ်းၸၢႆးၵေႃႉၼိုင်ႈ ႁၢပ်ႇဢဝ်ၼမ်ႉၼၵ်း 20 ၸွႆႉတၢင်ႇဝႃႇ ၶိုၼ်ႈႁူၺ်ႈလူင်းလွႆ မိူဝ်းႁႃႁိူၼ်းမၼ်းၼၼ်ႉ ပဵၼ်တုၵ်ႉၶသၸ်ႉၸႃႇယဝ်ႉ။ ၽႅဝ်ႁိူၼ်းမၼ်းယဝ်ႉ ႁၢပ်ႇ 20 ၸွႆႉၼၼ်ႉ ပဵၼ်သမုတယသၸ်ႉၸႃႇယဝ်ႉ။ ဝၢင်းလူင်းႁၢပ်ႇ 20 ၸွႆႉၼၼ်ႉ ပဵၼ်မၵ်ႉၵသၸ်ႉၸႃႇယဝ်ႉ။ ႁၢပ်ႇၼၵ်း 20 ၸွႆႉ ဢမ်ႇမီးၼိူဝ်ဝႃႇမၼ်းၼၼ်ႉယဝ်ႉၼၼ်ႉ ပဵၼ်ၼိရေႃးထသၸ်ႉၸႃႇယဝ်ႉ။ ၸႂ်ၵူၼ်းၸၢႆးၼၼ်ႉ ပဝ်ႇမဝ်ယဵၼ် မူၼ်ႈၸႂ်ၸူမ်းယူႇယဝ်ႉ။ ထၢမ်၊ ဢတ်ႉတပဵၼ်ၵဝ် ဢၼ်ဝႃႈၼႆႉ မၼ်းလုၵ်ႉလႂ်မႃး ႁဵတ်းၵၢၼ်သမုတယသၸ်ႉၸႃႇ ႁဵတ်ႇၵိူတ်ႇႁဵတ်ႇတၢႆ ႁဵတ်ႇၵိူတ်ႇႁဵတ်ႇတၢႆ ပေႃးၵိူတ်ႇသမ်ႉလႆႈဢၼ်တၢႆ ပဵၼ်တုၵ်ႉၶသၸ်ႉၸႃႇလႃႇ။ ထၢမ်၊ ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇပဵၼ်ၵဝ် ဢၼ်ဝႃႈၼႆႉ မၼ်းလုၵ်ႉလႂ်မႃးႁဵတ်းၵၢၼ်မၵ်ႉၵသၸ်ႉၸႃႇ ပဵၼ်ႁဵတ်ႇဢမ်ႇတၢႆ ပေႃးဢမ်ႇတၢႆ သမ်ႉဢမ်ႇမီးၵၢၼ်ၵိူတ်ႇ ပဵၼ်သုၶၼိရေႃးထ လပ်းမွတ်ႇၼၼ်ႉလႃႇ။ တွပ်ႇ ဢတ်ႉတၼၼ်ႉ မၼ်းလုၵ်ႉတီႈ ၸေႇတသိၵ်ႈ ဢၵုသၢၼ် 14 ၸိုဝ်ႈဝႃႈ လေႃးတရိ လေႃးၽ 30 ၼိုင်ႈ လေႃးၽ၊ သွင် မႃႇၼ၊ သၢမ် တိတ်ႉထိ။ တိတ်ႉထိ ႁၼ်ဝႃႈၼႆၼႆႉ ပဵၼ်ၵိရိယႃႇဝႆႉ ႁၼ်လီ ႁၼ်ႁၢႆႉ ႁၼ်ၽိတ်း ႁၼ်ထုၵ်ႇ ဢမ်ႇလၢတ်ႈ။ မႃးႁဵတ်းၵေႃႉမိတ်ႉသႃႇ ၽိတ်းယဝ်ႉလႄႈ ပဵၼ်မိတ်ႉသႃႇတိတ်ႉထိ ႁၼ်ၽိတ်းယဝ်ႉ။ ႁၼ်သင်ၽိတ်း ႁၼ်ထမ်းၽိတ်း။ ထမ်းပဵၼ်ဢၼ်လႂ်။ ၼိုင်ႈ ၸႂ်၊ သွင် ၸေႇတသိၵ်ႈ၊ သၢမ် ရုပ်ႈ၊ သီႇ ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ သုၺ်ႇၺတႃႇ ပဵၼ်ပရမတ်ႉယဝ်ႉ။ ဢဝ်ႁဵတ်းပၺ်ႇၺၢတ်ႈ သမုႁ။ ၼိုင်ႈ မိုဝ်းသွင်ၶွၼ် ပဵၼ်မိုဝ်းၵဝ်၊ သွင် ၶႃသွင်ၶွၼ် ပဵၼ်ၶႃၵဝ်၊ သၢမ် ႁူဝ် ပဵၼ်ႁူဝ်ၵဝ်၊ သီႇ တူဝ် ပဵၼ်တူဝ်ၵဝ်၊ ႁူၵ်း ပွတ်းတုမ်ၸု ပဵၼ်ၵဝ်၊ ႁူၵ်း ပွတ်းႁူမ်ႈတုမ် ပဵၼ်ၵဝ်။ ၵူၼ်းၸၢႆးၵူၼ်းယိင်း ပိၼ်ႇပဵၼ်တိတ်ႉထိ ဢတ်ႉတ လေႃးၽ ၸေႇတသိၵ်ႈ တူဝ်ထီႉၼိုင်ႈ။ ၼႂ်းတူဝ်ႁူၵ်းပွတ်း ပဵၼ်ၵဝ် ပဵၼ်ဢတ်ႉတယဝ်ႉ။ ၼွၵ်ႈတူဝ် ဢူႈၵဝ် မႄႈၵဝ် လုၵ်ႈၵဝ် ၽူဝ်ၵဝ် မႄႈၵဝ် ၸႃႉၵႂႃႇ တေႃႇထိုင် ၸဝ်ႈၶုၼ်လူင်ႁေႃၶမ်း မိူင်းၵဝ် ပုၼ်ႉယဝ်ႉ။ မႃႇၼ ၵဝ်မီး ၵဝ်မီးမိုဝ်း မီးၶႃ မီး တေႃႇထိုင်ၸိုင်ႈမိူင်း ပုၼ်ႉယဝ်ႉ။ လေႃးၽ ၶႂ်ႈလႆႈ လႆႈယဝ်ႉ ဢမ်ႇဢိမ်ႇဢမ်ႇမိူဝ်ႇ ၶူဝ်းၶွင်ၵဝ် လႆႈယဝ်ႉလႆႈထႅင်ႈ ဢမ်ႇဢိမ်ႇသေပွၵ်ႈ။ သၢမ်တူဝ်ၼႆႉ ႁူမ်ႈၵၼ် ၼိုင်ႈ ႁဵတ်းပဵၼ်တၼ်ႇႁႃႇ ဢဝ်လႆႈၶွင်လိူတ်ႇမႆႈ။ သွင် ႁဵတ်းပဵၼ်သမုတယသၸ်ႉၸႃႇ ႁဵတ်းၵၢၼ်တၢႆယဝ်ႉ လႆႈၵိူတ်ႇၶိုၼ်း။ သၢမ် ႁဵတ်းၵၢၼ်သင်ႇၶႃႇရ ၵိူတ်ႇပဵၼ်တူဝ်မႃးယဝ်ႉ ႁႂ်ႈတၢႆ။ သီႇ ႁဵတ်းၵၢၼ်ဝိပရိၼႃႇမထ ဢဝ်ၵူၼ်းတၢႆပဵၼ်မႃ ဢဝ်မႃတၢႆပဵၼ်ၽီ ဢဝ်ၽီတၢႆပဵၼ်ၵူၼ်း ၶၢႆႉလႆႈၼင်ႇၼႆ ဢမ်ႇယဝ်ႉ။ ဢဝ်ၵူၼ်းတၢႆပဵၼ်သၢင် ဢဝ်သၢင်တၢႆပဵၼ်မူ ဢဝ်မူတၢႆပဵၼ်ပႃ ၶၢႆႉလႆႈၼင်ႇၼႆယဝ်ႉ။ တီႈႁူႉငၢႆႈငၢႆႈမၼ်း ဢဝ်တၢႆပဵၼ်သင်ႇၶႃႇရ ပဵၼ်မရၼ၊ သမုတယ သမ်ႉဢဝ်ၶိုၼ်းတႄႇပဵၼ်တူဝ် ၸႃႇတိ၊ ဝိပရိၼႃႇမထ သမ်ႉၶၢႆႉလႆႈ။ ပုတ်ႉထၼေႃႇၸဝ်ႈႁဝ်း ႁပ်ႉလႆႈမႂ်ၼိယတပျႃႇတိၵ်ႈ တၵ်းလႆႈပဵၼ်ၸဝ်ႈႁၼ်ႁူႉထမ်းဢမ်ႇႁၢင်ႉ။ ၼႂ်းပထမဢသင်ႇၶီႇ သီႇပုၼ်ႈ ပုၼ်ႈၼိုင်ႈပုၼ်ႈပၢႆ 101427 ၵမ်ႇၽႃႇ ဢဝ်ပၺ်ႇၺႃႇႁၼ်ႁူႉၼမ်းၼႃႈသေ ၵမ်ႉထႅမ်ပႃႇရမီႇတဵမ်ယဝ်ႉ။ ထိုင်ၼႂ်းမႁႃႇၽတ်ႉတၵပ်ႈၼႆႉ ပၢႆလႆႈႁၢပ်ႇႁူမ်ႈပႃး ၶွင်ၼၵ်းလူင်သၢမ်တူဝ်ၼႆႉ ႁွင်ႉၸိုဝ်ႈဝႃႈ ဢၵုသၼ်ၸေႇတသိၵ်ႈ 10 တူဝ် ႁူမ်ႈႁဵတ်းၵၢၼ်ပဵၼ်ၵိလေႇသႃႇ။ ႁႂ်ႈပွင်ႇၸႂ် ၵုသၼ်လႄႈ ဢၵုသၼ်။ မိတ်ႉသႃႇၵမ်ႇမံ ၵရေႃးတိတိ ဢၵုသလေႃး။ မိတ်ႉသႃႇၵမ်ႇမံ ၵၢၼ်ၽိတ်းဢမ်ႇလီ ၵရေႃးတိ ႁဵတ်းယူႇယဝ်ႉ။ ဢၵုသလေႃး ပဵၼ်ဢၵုသၼ်ယဝ်ႉ။ ထႆးဢဝ်ဢေႃးႁဵတ်းဢု ဢၵုသူၼ်၊ မၢၼ်ႈ ဢဝ်ဢႁဵတ်းဢု ဢဝ်လႁဵတ်းဝ ၽႅတ်ႈ ဝႃႈ ဢၵုသူဝ်ႇ။ ပႃႇလိလူႉ ၶွင်ၽႂ်ၶွင်မၼ်း ႁႂ်ႈၶဝ်ႈၸႂ်တႃႉ။ ၸေႇတသိၵ်ႈၸမ်ႉ ၸေႇတတိတိ ၸေႇတသိတေႃး ၸေႇတတိ ၸႂ်ႉႁဵတ်းၸႂ်ႉပဵၼ်ယူႇယဝ်ႉ။ ဢိရိယွၼ်ႉမၼ်း ၸႂ်ႉႁဵတ်းၸႂ်ႉပဵၼ်လႄႈ ၸေႇတသိတေႃး ပဵၼ်ၸေႇတသိၵ်ႈယဝ်ႉ။ ဢတ်ႉတ ပဵၼ်ၵဝ် ဢ ငိူဝ်ႈယဝ်ႉ၊ မႃႇၼ ၵဝ်မီး ဢုင်ႇမတၵ ယွင်ႇယဝ်ႉ၊ လေႃးၽ ၶႂ်ႈလႆႈ လႆႈယဝ်ႉဢမ်ႇပေႃး ဢႃႇသဝ မဝ်းပၼ်ႇယဝ်ႉ။ ႁူမ်ႈပဵၼ်သမုတယသၸ်ႉၸႃႇ ၼိုင်ႈ တၢႆယဝ်ႉဢဝ်တႄႇၶိုၼ်း၊ သွင် ဝိပရိၼႃႇမထ ၶၢႆႉလၢႆ။ ပုတ်ႉထၼေႃႇၸဝ်ႈႁဝ်း ပဵၼ်ၵူၼ်းတၢႆၵႂႃႇယဝ်ႉတႄႇၶိုၼ်း ၶၢႆႉလၢႆပဵၼ်ၵွၼ်ႇ သိုပ်ႇတၢႆသိုပ်ႇၵိူတ်ႇ 16 ၸၢတ်ႈတဵမ်ယဝ်ႉ။ သင်ႇၶႃႇရ ႁဵတ်းႁႂ်ႈၵိူတ်ႇတၢႆ တၢႆယဝ်ႉသမ်ႉတႄႇၶိုၼ်း ဝိပရိၼႃႇမထ ၶၢႆႉလၢႆပဵၼ်ပဵတ်း သင်ႇၶတႃႇ ပဵတ်းတၢႆပဵတ်းၵိူတ်ႇ ၵဝ်ႈၸၢတ်ႈၸႃႉၵႂႃႇ။ ဢတ်ႉတ မႃႇၼ လေႃးၽ သမုတယသၸ်ႉၸႃႇ ၵႂႃႇၵႂႃႇမႃးမႃး တီႈၵူၼ်းလႄႈတိရိတ်ႉသၢၼ်ႇ ဢၼ်ဢမ်ႇလႆႈ တီႈပိၵ်ႉတႃႇ ဢသုရၵၢႆႇ တၢင်းၼိရိယ ငရၢႆးၼၼ်ႉ ၸဝ်ႈႁဝ်းဢမ်ႇၵႂႃႇပဵၼ်သေပွၵ်ႈ။ တီႈမိူင်းတိရိတ်ႉသၢၼ်ႇၼၼ်ႉ ယွၼ်ႉလႆႈႁဵတ်းၵၢၼ်တႃႇပဵၼ်ပုတ်ႉထ မဵတ်ႉတႃႇပႃႇရမီႇ ၶၼ်ႇထီႇပႃႇရမီႇ ၸီႇဝိတပရိၸႃႇၵ သၸ်ႉၸႃႇပႃႇရမီႇ မိူဝ်ႈပဵၼ်ၼူၵ်ႉၶုမ်ပႃၵေႃႇၸိူဝ်းၼၼ်ႉ လႆႈႁဵတ်းလႄႈ သီႇလပႃႇရမီႇ ၶၼ်ႇထီႇပႃႇရမီႇ မိူဝ်ႈပဵၼ်ၸမ်ႇပီႇယၼၵႃးၸိူဝ်းၼၼ်ႉ ၸဝ်ႈၵႂႃႇပဵၼ်ယူႇယဝ်ႉ။ မိူင်းၽီမိူင်းသၢင်ၼၼ်ႉ ယွၼ်ႉတႃႇႁဵတ်းၵၢၼ်ပဵၼ်ပုတ်ႉထဢမ်ႇမီး၊ ယွၼ်ႉယၢမ်းၶၢဝ်းႁဵတ်းၵၢၼ်တႃႇပဵၼ်ပုတ်ႉထၼၼ်ႉ ပွတ်းၼႃႇ မီးဢဝ်သၢမ်ဢသင်ႇၶေႇပၢႆသီႇပုၼ်ႈ ၼိုင်ႈပုၼ်ႈၵူၺ်းလႄႈ ႁပ်ႉဢဝ်တၢင်းယၢပ်ႇၼႅတ်ႈႁဵတ်းၼၼ်ႉယဝ်ႉ။ ထိုင်မိူဝ်ႈဢႃႇယုၵူၼ်းယူႇ 10000 ပီၼၼ်ႉ ၸဝ်ႈဢၢင်ႈပဵၼ်ပုတ်ႉထၵမ်းၼိုင်ႈ သမ်ႉဢမ်ႇလႆႈႁဵတ်းၽေႇရိယပရိၸႃႇၵ ပုတ်ႉထပရိၸႃႇၵ လူႇမေးလူႇလုၵ်ႈလႄႈ ဢမ်ႇပဵၼ်လႆႈ။ ထိုင်တီႈပဵၼ်ဝေႇသၼ်ႇတရႃႇ လူႇမေးလူႇလုၵ်ႈယဝ်ႉ ၸဝ်ႈလႆႈမိူဝ်းယူႇမိူင်းၽီတုၵ်ႉသီႇတႃႇၵမ်းလဵဝ်။ ဢႃႇယုၽီ 8000 ပဵၼ်ၵူၼ်းႁဝ်း 576 လၢၼ်ႉ။ ထိုင်ဢႃႇယုၵူၼ်းႁဝ်း 100 ပီ ဢႃႇယုၽီဢမ်ႇပႆႇသဵင်ႈ ၸဝ်ႈဢထိတ်ႉထၢၼ်ႇပႅတ်ႈၽီသေ ဢဝ်သၼ်ႇထေႇမိူင်းၵူၼ်း။ ဢႃႇယုၵူၼ်း 29 ၸဝ်ႈလႆႈဢွၵ်ႇတိုဝ်းၵမ်တႃႇပဵၼ်ပုတ်ႉထၸဝ်ႈႁၼ်ႁူႉ ၸိုဝ်ႈဝႃႈ တုၵ်ႉၵၸရိယႃႇ တုၵ်ႉၶၵတဢႃႇၸႃႇရဢိယႃႇ။ ဢိယႃႇမီးတႄႉ တုၵ်ႉၶတၢင်းၶၢၼ်ၸႂ် ၵတ ၼင်ႈပႆၸုၵ်းၼွၼ်း ႁဵတ်းႁႂ်ႈတုၵ်ႉၶၵိူတ်ႇ။ ၶႅပ်းတိၼ်ဢမ်ႇမီး ၽႃႈသိူဝ်ႇၼင်ႈၼွၼ်းဢမ်ႇမီး ၽႃႈႁူမ်ႇဢမ်ႇမီး ႁပ်ႉဢဝ်တၢင်းၶၢၼ်ၸႂ် ဢဝ်ပၺ်ႇၺႃႇၼမ်းၼႃႈ တူၺ်းႁၼ်တုၵ်ႉၶသၸ်ႉၸႃႇ ဢဝ်ၸိၼ်ႇတႃႇမယၺၢၼ်ႇ ပတိသင်ႇၶႃႇၺၢၼ်ႇ သမ်ႇမႃႇသင်ႇၵပ်ႉပ ဝူၼ်ႉႁူႉ ႁႃႁဵတ်ႇတုၵ်ႉၶ ဢတ်ႉတဝိၸိၵိတ်ႉသႃႇ ၵိလေႇသႃႇ ပွႆႇဝၢင်းပႅတ်ႈ ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃႇၼၵိတ်ႉၸ တဵမ်ထူၼ်ႈယဝ်ႉ။ မၵ်ႉသီႇမၵ်ႉၵိူတ်ႇၶိုၼ်ႈ ပဵၼ်ၵမ်းလဵဝ်ၵၼ် ႁပ်ႉဢဝ်ဢရထမၵ်ႉၺၢၼ်ႇ တတ်းၵိလေႇသႃႇ 11 ၵႂၢင်ႈ 1500 ၵမ်းလဵဝ်ၵူၺ်း ပဵၼ်ဢရထၽၼ် သမ်ႇမႃႇသမ်ႇပုတ်ႉ ထိုင်ၽၵဝႃႇဝီႇထိ ဢမ်ႇၶၢႆႉလႆႈယဝ်ႉ။ တူဝ်ၶူဝ်းၼၵ်းၵိလေႇသႃႇ တုၵ်ႉၶသၸ်ႉၸႃႇၼၼ်ႉ ဝၢင်းလူင်း ပဵၼ်သတ်ႉထိၵရၼၵိတ်ႉၸႃႇ ႁွတ်ႈထိုင်ယဝ်ႉတူဝ်ယဝ်ႉ ႁွတ်ႈထိုင်ယဝ်ႉတူဝ်ယဝ်ႉယဝ်ႉ။ သိုပ်ႇတွပ်ႇ ဢတ်ႉတ လုၵ်ႉတီႈ တိတ်ႉထိ လေႃးၽ ၸေႇတသိၵ်ႈ မႃးပဵၼ်ၼၼ်ႉႁူႉယဝ်ႉ။ ဢၼတ်ႉတၼၼ်ႉၵေႃႈ လုၵ်ႉတီႈတိတ်ႉထိၼၼ်ႉ မႃးႁဵတ်းၵေႃႉသမ်ႇမႃႇ ႁၼ်မၢၼ်ႇႁူႉမႅၼ်ႈ ႁၼ်မႅၼ်ႈႁူႉထုၵ်ႇ ႁၼ်တုၵ်ႉၶသၸ်ႉၸႃႇ ႁူႉထုၵ်ႇ ႁူႉတုၵ်ႉၶသၸ်ႉၸႃႇ ပဵၼ်ဢၼတ်ႉတယဝ်ႉ ပဵၼ်မၵ်ႉၵသၸ်ႉၸႃႇယဝ်ႉ ႁႃႁၼ်တၢင်းၵႂႃႇၼိပ်ႉပၢၼ်ႇသေလႄႈ ၵႂႃႇၼိပ်ႉပၢၼ်ႇယဝ်ႉ။ ၼိပ်ႉပႃႇၼံ မၵ်ႉၵတိ ပဝေႇသတိတိ မၵ်ႉၵေႃး ဝႃႈၼႆယဝ်ႉ။ ႁႂ်ႈႁူႉၼႂ်းၼၢမ်ႇၶၼ်ႇထႃႇသီႇၶၼ်ႇ ဢၼ်ပႃးၵပ်းၸပ်းယူႇတီႈတူဝ်မူမႃမႃႉမႅဝ်းၸႃႉၵႂႃႇ ၵူၼ်းၽီသတ်ႉတဝႃႇတင်းသဵင်ႈၼႆႉ မီးဝႆႉတိတ်ႉထိ ႁၼ်ပဵၼ်ၵဝ် ပဵၼ်ဢတ်ႉတ၊ ဝိၸိၵိတ်ႉသႃႇ ယုမ်ႇယမ်ႁပ်ႉပဵၼ်ၵဝ် ပဵၼ်ဢတ်ႉတ။ ၶႃသွင်တူဝ်ဢမ်ႇၽၢတ်ႇယၢၼ်ၵၼ် ၼမ်းၼႃႈႁဵတ်းပၼ် ပဵၼ်မႃးလွင်ႈတုၵ်ႉၶတႄႉ ၸိုဝ်ႈတုၵ်ႉၶသၸ်ႉၸႃႇယဝ်ႉ။ တိတ်ႉထိဝိၸိၵိတ်ႉသႃႇၼႆႉ ပေႃးမၼ်းၵႂႃႇယူႇၵပ်းၸေႇတသိၵ်ႈ 49 50 ပႃးမၼ်း သမ်ႉပဵၼ်သင်ႇၶႃႇရ ႁဵတ်းဢဝ်တူဝ်သတ်ႉတဝႃႇတၢႆ။ ပေႃးမီးတၢႆ သမ်ႉမီးၵိူတ်ႇ ပဵၼ်တူဝ်သတ်ႉတဝႃႇၶိုၼ်း ဢမ်ႇဝႄႈလွတ်ႈလႆႈယဝ်ႉ။ သမုတယၼႆႉ တၢႆယဝ်ႉ ႁႂ်ႈၶိုၼ်းတႄႇပဵၼ်ၼႆ ၼိုင်ႈ ဢတ်ႉတပဵၼ်ၵဝ် မႃႇၼ ၵဝ်မီး ဢုင်ႇမတၵ ယွင်ႇ ၵဝ်မီးယွင်ႇယဝ်ႉ။ သၢမ် လေႃးၽ ၶႂ်ႈလႆႈ လႆႈယဝ်ႉဢမ်ႇဢိမ်ႇ ဢႃႇသဝ မဝ်းပၼ်ႇယဝ်ႉ။ ပဵၼ်ၵဝ်ငိူဝ်ႈ ၵဝ်ယွင်ႇ ၵဝ်မဝ်းပၼ်ႇ ဝႃႈၼႆယဝ်ႉ။ ထႅင်ႈပိူင်ၼိုင်ႈ ဢတ်ႉတပဵၼ်ၵဝ် ပုထုၼႃ ၵဝ်ၼႆႉၼႃပဵင်းၼင်လိၼ်မိူင်းၼႃ 240,000 ယုတ်ႈယဝ်ႉ။ မႃႇၼ ၵဝ်မီး သုင်ပဵင်းၼင်လိၼ်မိူင်း ၽဝၵၼ်ႇတ ၵၢင်ႁၢဝ်သုတ်း သုင် 71,865,000 ယုတ်ႈယဝ်ႉ။ လေႃးၽ ၵႂၢင်ႈ လိုၵ်ႉလိူဝ်ၼမ်ႉသမုတ်ႉတရႃႇ ၵႂၢင်ႈ 4000၊ လိုၵ်ႉလိူဝ်ၼမ်ႉသမုတ်ႉတရႃႇ လိုၵ်ႉ 480,000 ယုတ်ႈ။ ၽူၼ်တူၵ်းၶိုၼ်းတူၵ်းဝၼ်း 3 ပီ ၼမ်ႉသမုတ်ႉ လူၼ်ႉၽင်ႇလူၼ်ႉႁိမ်းဢမ်ႇမီး။ ၼမ်ႉႁွင်ႈယႂ်ႇ 550 မႄႈ လႆၶဝ်ႈဝၼ်းဝၼ်းၶိုၼ်းၶိုၼ်း ပေႃးယဝ်ႉဢမ်ႇမီး။ ဢတ်ႉတႁၢႆႉ မႃႇၼတိုဝ်ႉ လေႃးၽယၢင်ၵၢဝ်း သွၼ်ႇထွၼ်ဢမ်ႇလႆႈ။ ဢတ်ႉတၶွင် ဢင်ႇၵုလိမႃႇရ ဢဝ်လႆႈႁၢႆႉလႆႈလီ သွၼ်လႆႈယူႇ။ မႃႇၼ လေႃးၽ ပဵၼ်ၶွင်တေႇဝတၢတ်ႈ ဢၸႃႇတသၢတ်ႈ ယႃမၼ်းမဵဝ်းဝီႇၸိၵူၺ်းယဝ်ႉ ၶဝ်ႈၸႂ်တႃႉ။ ဢတ်ႉတပဵၼ်ၵဝ် ဝိၸိၵိတ်ႉသႃႇ ယုမ်ႇႁပ်ႉႁွင်းဝႃႈပဵၼ်ၵဝ်ၼႆႉ တီႈဢၼ်ၶႃႈဢမ်ႇၵႂႃႇႁွတ်ႈလႆႈ မီးၼိပ်ႉပၢၼ်ႇတီႈလဵဝ်ၵူၺ်းယဝ်ႉ။ ဢၼ်ၶႃႈဢမ်ႇၵႂႃႇယူႇၵပ်းၸပ်းၸွမ်းလႆႈၼၼ်ႉ မီးဢရိယႃႇပႅတ်ႇၸဝ်ႈၶဝ်ၵူၺ်းယဝ်ႉ။ လေႃးၵ 16 ၽုမ်ႇမိၼၼ်ႉ ပဵၼ်ၼႃႈတီႈ တီႈယူႇၶႃႈမူတ်းယဝ်ႉ။ ပုထုၸၼ် ၼိုင်ႈ တုၵ်ႉၵတိ ဢႁဵၵ်ႈ တူဝ်ယူႇၼႂ်းဢပႄႇသီႇၽုမ်ႇ ၶႃႈယူႇၸပ်းၸွမ်းၸႄႈၵူႈတူဝ်ယဝ်ႉ။ သုၵတိ ဢႁဵၵ်ႈ ၵူၼ်းႁူၼူၵ်ႇတႃမွတ်ႇ တိၼ်ပုတ်းမိုဝ်းပုတ်း မႃးၼႂ်းတွင်ႉ ၶႃႈယူႇၸွမ်းၸႄႈၵူႈၵေႃႉယဝ်ႉ။ တုၺ်းႁိၵ်ႈ ၵူၼ်းလႄႈၽီ ႁူၵ်းၽုမ်ႇမိ ယူႇၸွမ်းၸႄႈၵူႈၵေႃႉယဝ်ႉ။ တိႁဵၵ်ႈ ၵႃႇမသုၵတိ ၸဵတ်းၽုမ်ႇမိ မိူင်းသၢင် 20 ၽုမ်ႇ ဢဝ်ဢွၵ်ႇ သုတ်ႉထႃႇဝႃႇသ ႁႃႈ ဢသၺ်ႇၺသတ်ႈ ႁူၵ်းၽုမ်ႇမိ ၵိုတ်း 15 ၽုမ်ႇမိ ၶႃႈယူႇၸွမ်းၸႄႈမူတ်းယဝ်ႉ။ ၸႃႇတိ ၶဵတ်ႇၵူၼ်း ပုတ်ႉထၸဝ်ႈၶဝ် ပဵၼ်ပုတ်ႉထမႃး 10,000 ယုတ်ႈ၊ 4,000 ပဵၼ်ၼၢမ်း၊ 3,000 ပဵၼ်ၵုၼ်၊ 3,000 ပဵၼ်ထိူၼ်ႇ။ ပုထုၸၼ်ႇသီႇၵေႃႉ ဢၼ်မီးယူႇၼႂ်းၼမ်ႉၼႂ်းထိူၼ်ႇတင်းမူတ်း ယူႇႁူမ်ႈၵူၼ်းတင်းမူတ်း ၶႃႈယူႇၸွမ်းၸႄႈမူတ်းယဝ်ႉ။ တီႈၼႂ်းလေႃးၵီႇ 61 ၼၼ်ႉ ပဵၼ်ၸွမ်း လူႉၸွမ်းၶႃႈမူတ်းယဝ်ႉ။ တီႈဢၵုသၼ်ပႅတ်ႇသဵၼ်ႈၼၼ်ႉၵေႃႈ ၼိုင်ႈ လေႃးၽ ၶႂ်ႈလႆႈ လႆႈယဝ်ႉ ဢမ်ႇဢိမ်ႇဢမ်ႇပေႃး။ သွင် တေႃးသ ၸႂ်ႁၢႆႉ ၸင်းပိူၼ်ႈ ၶႂ်ႈဢဝ်ပိူၼ်ႈတၢႆ ဢဝ်ပိူၼ်ႈတၢႆ။ သၢမ် မေႃးႁ လပ်းသိင်ႇ လိူၼ်လမ်ၵၢင်ၶမ်ႈ ယူႇၼႂ်းထမ်ႈဢမ်ႇမီးၾႆး။ မႃႇၼ ၵဝ်မီးသုင်။ ထိၼ ၶၢၼ်ႉႁဵတ်းၵၢၼ်ဢွၵ်ႇပူၼ်ႉဝူတ်ႈတၢႆၵိူတ်ႇ။ ဢုတ်ႉထိတ်ႉၸ ၸႂ်ၽူင်ႉၸပ်းဢႃႇရူမ်ႇၵႃႇမႁႃႇ။ ဢၼွတ်ႉတပ ဢမ်ႇၵူဝ်မိူၼ်ၵူၼ်းတၢႆ။ ဢႁိရိၵ ဢမ်ႇဢၢႆမိူၼ်ၵူၼ်းယွင်ႇ။ ႁူမ်ႈတင်းဢတ်ႉတပဵၼ်ၵဝ် ဝိၸိၵိတ်ႉသႃႇ ယုမ်ႇယမ်ႁပ်ႉႁွင်းဝႃႈပဵၼ်ၵဝ်တႄႉ ႁဵတ်းၵၢၼ်ၵိလေႇသႃႇ ထႆးဝႃႈ ႁဵတ်းၵၢၼ်ၵိလေႇသႃႇ ထႆးဝႃႈၵိလေႇ။ ၵႂၢမ်းတႆးဝႃႈ ႁၢမ်ႈႁႄႉ ပဵၼ်သၢမ်ၸုမ်း ၼိုင်ႈၸုမ်းမီး 10 တူဝ်။ ၼိုင်ႈ ဝိတၵမ ႁုၵ်ႉႁၢႆႉ ႁၢဝ်ႈႁႅင်းၶႅၼ်ႇၼႃႇ ၵိူတ်ႇၵိုပ်ႈ ၵႃႇယမိတ်ႉသႃႇၵမ်ႇမၼ်ႇတ တူဝ်ႁဵတ်းၽိတ်းသၢမ်ပိူင်ယဝ်ႉ။ သွင် ပရိယုတ်ႉထႃႇၼ မၼေႃးၵမ်ႇ မိတ်ႉသႃႇၵမ်ႇမၼ်ႇတ ၸႂ်ႁဵတ်းၽိတ်းသၢမ်ပိူင်။ သၢမ် ဢၼုသယ ၵိူတ်ႇၵိုၵ်းၸပ်းမႃး ၸဵမ်မိူဝ်ႈတႄႇၸႃႉပဵၼ်တူဝ် မူတ်ႉပူၵ်ႇမူင်ႈမႅင်း မူမႃမႃမႅဝ်း ၵႂၢႆးဝူဝ်းၸၢင်ႉၸႃႉၵႂႃႇ ထိုင်ၵူၼ်းၽီသၢင်တင်းမူတ်းယဝ်ႉ။ ဝိတၵမၵိလေႇသႃႇ ႁၢမ်ႈ ယႃႇႁဵတ်းတႃႇၼ ယႃႇၵမ်သီႇလ ယႃႇႁပ်ႉဢဝ်ၸႂ် ၵႃႇမၵုသၼ်ပႅတ်ႇသဵၼ်ႈ ၵႃႇမဝိပၢၵ်ႈပႅတ်ႇသဵၼ်ႈ ႁႄႉ ယႃႇပေၵႂႃႇပဵၼ်ၵူၼ်းလီၽီလီ ၵႂၢမ်းပိူၼ်ႈဝႃႈ ဝိတၵမၵိလေႇသႃႇ ဝႃႈၼႆယဝ်ႉ။ ပရိယုတ်ႉထႃႇၼ ယုင်ႈယၢင်ႈဢူၼ်ၵဝ်း ပဵၼ်မၼေႃးၵမ်ႇ ၸႂ်ႁဵတ်းၽိတ်း ၼိုင်ႈ မိတ်ႉသႃႇတိတ်ႉထိ သွင် ဢၽိၵ်ႉၸႃႇ သၢမ် ပျႃႇပႃႇတ သၢမ်ပိူင်ယဝ်ႉ။ မိတ်ႉသႃႇတိတ်ႉထိ ႁၼ်ၽိတ်း ႁၼ်ပုတ်ႉထၽိတ်း ၵႂႃႇဢဝ်ၽီၽဵတ်ႇပိၵ်ႉတႃႇ တႆးဝႃႈၽီၽဵတ်ႇ ၽီတူၵ်းႁၢႆ ဢမ်ႇမီးႁိူၼ်းမီးဝၢၼ်ႈ ဢမ်ႇမီးမိူင်း ယူႇႁူမ်ႈၵူၼ်း ယူႇၸွမ်းငဝ်ႈမႆႉ လုၵ်းလဝ် ၼွင်ႁွင်ႈ ၽင်ႇႁိုၵ်း လၢၼ်ႇၽႃ မၢၵ်ႇႁိၼ် လွၼ်ပူၵ်ႇ ပႃႇၶီႈပႃႇယဵဝ်ႈ ဢမ်ႇမီးၶူဝ်းၼုင်ႈၶူဝ်းႁူမ်ႇၶွင်ၵိၼ် ဝႃႈပဵၼ်ၸဝ်ႈပုတ်ႉထ ၵႂႃႇႁဵတ်းၶဵင်ႇႁဵတ်းႁေႃသေ ဝႆႈလူႇပူႇၸေႃႇ မွၵ်ႇၼမ်ႉၾႆးတဵၼ်းတၢင်းၵိၼ် ယွၼ်းတိုင်ႇၵၢဝ်ႇဢဝ် ႁႂ်ႈၸွႆႈထႅမ်လွင်ႈယူႇလီလွတ်ႈၽေးမီးသုၼ်ႇ ႁဵတ်းၵၢၼ်ၶိုၼ်ႈယႂ်ႇ မီးငိုၼ်းယႂ်ႇၶမ်းၼမ်ၸႃႉၵႂႃႇၼၼ်ႉ ႁၼ်ပုတ်ႉထၽိတ်းယဝ်ႉ။ ႁၼ်ထမ်းၽိတ်း ထမ်းဢၼ်ဝႃႈၼၼ်ႉ မီးၵပ်းၸပ်းယူႇတီႈတူဝ်ၵူၼ်းၵူႈၵေႃႉယဝ်ႉ။ ၼိုင်ႈ ႁဵတ်းၵၢၼ်ၽိတ်း၊ သွင် ႁဵတ်းၵၢၼ်ထုၵ်ႇမႅၼ်ႈ၊ သၢမ် ဢမ်ႇမီးၵၢၼ် ဢမ်ႇမီးလၢပ်ႈၵွတ်ႇ၊ သီႇ ႁဵတ်းၵၢၼ်လီမီးသုၼ်ႇ မီးလၢပ်ႈမၢၵ်ႈမီး၊ ႁႃႈ မီးပီႈၼွင်ႉဢူၺ်းၵေႃႉၼမ်၊ ႁူၵ်း ဢမ်ႇမီးပီႈၼွင်ႉဢူၺ်းၵေႃႉ ယူႇၵေႃႉလဵဝ် တူၼ်းယဵၼ်သီႇသီႇ မိူၼ်မႃမတ်ႉ ဢမ်ႇငိၼ်းသဵင်ႁဝ်ႇသဵင်ၶၢင်း၊ ၸဵတ်း ပိူၼ်ႈသႄႉပိူၼ်ႈၼႄး၊ ပႅတ်ႇ ပိူၼ်ႈယွင်ႈပိူၼ်ႈဢၢမ်း ႁိၵ်ႈၸိုဝ်ႈလေႃးၵထမ်ႇ ထမ်းၶၢႆႉလၢႆ။ ဝၼ်းၼိုင်ႈလႄႈ ဝၼ်းၼိုင်ႈ ဢမ်ႇယူႇတီႈလဵဝ်ၵၼ်၊ လိူၼ်ၼိုင်ႈလႄႈလိူၼ်ၼိုင်ႈ ဢမ်ႇယူႇတီႈလဵဝ်ၵၼ်၊ ပီၼိုင်ႈလႄႈပီၼိုင်ႈ ဢမ်ႇယူႇတီႈလဵဝ်ၵၼ်။ ပေႃးၺႃး ၼိုင်ႈ ႁဵတ်းၵၢၼ်ဢမ်ႇလီ၊ သွင် ဢမ်ႇမီးသုၼ်ႇ လႃးႁဵတ်းဢမ်ႇတေႃႇၽၢၼ်ၵွတ်ႇ၊ သၢမ် ဢမ်ႇမီးပီႈၼွင်ႉဢူၺ်းၵေႃႉ ယူႇၵူၼ်းလဵဝ်၊ သီႇ ပိူၼ်ႈသႄႉပိူၼ်ႈၼႄး သမ်ႉဝႃႈၵဵဝ်ႇဢူၼ်ႈ ၸတႃႇႁၵ်း ၸတႃႇၵိူင်း ၸတႃႇတႅၵ်ႇ ၺႃးဝၼ်းပႅတ်ႈ ၽီလူင်ဝၼ်းၵႅၼ် တေႃႇသူပ်းၼၵႃး ဝၼ်းၸူမ်ဝၼ်းမူၺ်ႉ ၽီၵိၼ်ၵူၼ်းၸႃႉၵႂႃႇၸိူဝ်းၼႆႉ ႁၼ်ထပ်းၽိတ်း သမ်ႉႁဵတ်းၽိတ်းၵႂႃႇၸူးပုင်ႇၼႃး ၶူဝ်းၶၢဝ်ၶူဝ်းလိူင် ႁွင်ႉၽၼ်မတ်ႉမိုဝ်း ၽႅတ်းၼမ်ႉမၢၵ်ႇႁၼ် ၵမ်ႉယွင်ႇၵမ်ႉႁႆး ႁဵတ်းယတြႃႇ ဢဝ်ႁၢင်ႈၽၢင်ၶူဝ်းၼုင်ႈလွင်ႈၼမ်ႉ ၵႂႃႇၸူးပုင်ႇၼႃး ၶူဝ်းၶၢဝ်ၶူဝ်းလိူင်ၶဝ် တႅမ်ႈၸိုဝ်ႈၸဝ်ႈပုတ်ႉထ ထမ်ႇမ သင်ႇၶ သႂ်ႇၼႂ်းၸႄႈၵဵၼ် ဢဝ်ၶီႈၽိုင်ႈႁေႃႇယဝ်ႉ ဢဝ်ၾႆးၸုတ်ႇၽဝ် တႆႈယတၼႃႇတီႇပမ်ႇယဝ်ႉ။ ယွၼ်းဢဝ်လွင်ႈလီၵတ်းယဵၼ် မီးသုၼ်ႇလွတ်ႈၽေး ႁဵတ်းၽိတ်း မိူၼ်ၵူၼ်းယၵ်ႉၸမ်ႈယဝ်ႉ။ ပဵၼ်မိတ်ႉသႃႇတိတ်ႉထိ ႁၼ်ထမ်းၽိတ်းယဝ်ႉ။ ႁၼ်သင်ႇၶႃႇၽိတ်း သင်ႇၶႃႇႁူမ်ႈ မိူၼ်မီးလၢႆပၢၵ်ႇလၢႆႁဵင်ၵေႃႈ ဢေႇသႃႇ ၺတိ ဢေႇဝမေတံ ထႃႇရႃႇယႃႇမိတိ ဢၼ်လဵဝ်မူတ်း ႁွင်ႉဝႃႈ သမုတိသင်ႇၶႃႇယဝ်ႉ။ ပရမတ်ႉသင်ႇၶႃႇ သေႃးတႃႇပၢၼ်ႇ မိုၼ်ႇၼိုင်ႈသႅၼ်ၼိုင်ႈ ႁူမ်ႈမိူၼ်ၵၼ် မၵ်ႉတတ်းဢွၵ်ႇ ဢတ်ႉတဝိၸိၵိတ်ႉသႃႇ ၵိလေႇသႃႇသွင်တူဝ် မိူၼ်ၵၼ်မူတ်း။ သၵတႃႇၵၢမ်ႇ ၵိလေႇသႃႇပႅတ်ႇတူဝ်ၼၼ်ႉ ဢဝ်ႁဵဝ်ႇႁႅင်ႈၶေႃႉယွမ် မိူၼ်ၵၼ်မူတ်း။ ဢၼႃႇၵၢမ်ႇ ၵိလေႇသႃႇပႅတ်ႇတူဝ်ၼၼ်ႉ တတ်းဢွၵ်ႇႁူၵ်းတူဝ် ပၢႆသွင်ၶိုင်ႈ ၵိုတ်းဝႆႉ ထိၼၶိုင်ႈၼိုင်ႈ မႃႇၼၶိုင်ႈၼိုင်ႈ ႁူမ်ႈမိူၼ်ၵၼ်မူတ်း။ ဢရႁၼ်ႇတႃႇ ၵိလေႇသႃႇဢမ်ႇၵိုတ်းမူတ်းယဝ်ႉ။ သင်ႇၶႃႇႁူမ်ႈမိူၼ်ၵၼ် ပတ်ႉၸတမ်ႇ ဝေတိတပေႃး ဝိၺ်ႇၺုႁိတိ ႁၼ်ႁူႉႁၢင်ႈၽႂ်ႁၢင်ႈမၼ်း ၸၼ်ႉလႂ်ၸၼ်ႉၼၼ်ႉ ႁၼ်ႁူႉမႃးႁၢင်ႈၽႂ်ႁၢင်ႈမၼ်းယဝ်ႉ။ မိတ်ႉသႃႇတိတ်ႉထိ ႁၼ်သင်ႇၶႃႇၸဝ်ႈၽိတ်းၸမ်ႉ ပေႃးမၼ်းလိူင်လိူင် ႁဵတ်းႁၢင်ႈယွင်ႈယွင်ႈ ၼိုင်ႈ ပေႃးမၼ်းလိူင်လိူင် ႁဵတ်းႁၢင်ႈယွင်ႈယွင်ႈ၊ သွင် လၢတ်ႈဢမ်ႇပွင်ႇၵႂၢမ်းၸဝ်ႈၽြႃး၊ သၢမ် ႁေႃးဢမ်ႇၶဝ်ႈသၸ်ႉၸႃႇ၊ သီႇ ႁဵတ်းၵႂႃႇဢမ်ႇမႅၼ်ႈထမ်း ၶုပ်ႉၵွမ်ႈတမ်းလူဝႆႉ၊ မီးတီႈလႂ်ၵေႃႈ ဢမ်ႇမီးငိုၼ်းၵူႈပိူၼ်ႈပၼ်ၶီႈ ၶၢႆၶဝ်ႈၶဵဝ်ငႃးၶဵဝ်သေ ၵႂႃႇလူႇယဝ်ႉ။ ပျႃႇပႃႇတ တေႃးသ ၸင်းပိူၼ်ႈ ၶႂ်ႈၶႃႈၶႂ်ႈႁႅမ်ပိူၼ်ႈ။ သၢမ် ဢၽိၵ်ႉသႃႇ ၸႂ်ထီႇၼဵဝ်လေႃးၽ ၵိလေႇသႃႇ 10 ၵိူတ်ႇၵပ်း ပရိယုတ်ႉထႃႇၼၵိလေႇသႃႇယဝ်ႉ။ ၵိလေႇသႃႇ ၵႂၢမ်းတႆးဝႃႈ ႁၢမ်ႈႁႄႉ ႁၢမ်ႈယႃႇႁဵတ်း သမထၵမ်ႇမထၢၼ်း 40 ႁႃႁၼ်လႆႈပဵၼ် သၼ်ႇၵိတ်ႉၸ သီႇပိူင်။ ဢဝ်ပၺ်ႇၺႃႇ ႁၼ်ပၺ်ႇၺႃႇ လႆႈပၺ်ႇၺႃႇ ႁႄႉ ယႃႇပေၵႂႃႇမိူင်းသၢင် ရူႇပ ဢရူႇပၼၼ်ႉ ၸိုဝ်ႈဝႃႈ ၵိလေႇသႃႇယဝ်ႉ။ ဢၼုသယၵိလေႇသႃႇ ဢတ်ႉတဝိၸိၵိတ်ႉသႃႇ ၸႃႉၵႂႃႇ ၸပ်းၸွမ်းမႃး ၸဵမ်မိူဝ်ႈၸႃႉလႆႈၶၼ်ႇထႃႇ မူတ်ႉမူင်ႈ မႅင်းမူမႃ ၵႆႇၸၢင်ႉ ၵူၼ်းၽီ သၢင် ရူႇပ ဢရူႇပ ၵူႈၸၢတ်ႈၸၢတ်ႈ ႁွင်ႉဝႃႈ ဢၼုသယယဝ်ႉ။ ၵိလေႇသႃႇႁၢမ်ႈႁႄႉ ၼိုင်ႈ ဝိပသ်သၼႃႇယုၵ်ႉၼၢမ်ႇ ပဵၼ်လူႉတုၵ်ႉၶသၸ်ႉၸႃႇၼၼ်ႉ တႃၵူၼ်းၽီဢမ်ႇႁၼ်၊ ဝိပသ်သၼႃႇႁၼ်ယဝ်ႉ။ ၽႃႇဝၼႃႇဝူၼ်ႉႁူႉ ပွႆႇဝၢင်းပႅတ်ႈ သမုတယသၸ်ႉၸႃႇ ဢတ်ႉတမႃႇၼ လေႃးၽၼႆႉ ၵႂၢမ်းလၢတ်ႈသွၼ်ၸဝ်ႈဢၼုရုတ်ႉထ ရႁၼ်းတႃႇယဝ်ႉ။ သမ်ႇမႃႇတိတ်ႉထိ ႁၼ်တုၵ်ႉၶသၸ်ႉၸႃႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉႁူႉ ပွႆႇဝၢင်းပႅတ်ႈ သမုတယသၸ်ႉၸႃႇ ဢတ်ႉတ ႁႂ်ႈပဵၼ်မၵ်ႉၵသၸ်ႉၸႃႇ ဢၼတ်ႉတ ၼႆႉၵႂၢမ်းၸဝ်ႈပုတ်ႉထ။ ႁၢမ်ႈယႃႇႁဵတ်း ႁႃႁၼ်တတ်းပဵၼ်မၵ်ႉ ထိုင်ၽၼ်ၺၢၼ်ႇၵႂႃႇၼိပ်ႉပၢၼ်ႇ ႁႄႉယႃႇတတ်းထိုင်ၵႂႃႇၼၼ်ႉ ႁွင်ႉဝႃႈ ဢၼုသယၵိလေႇသႃႇယဝ်ႉ။ ၵိလေႇသတိ ဢေႇတေၼႃႇတိ ၵိလေႇသႃႇ ဝႃႈၼႆယဝ်ႉ။ လၢႆးၵၢၼ်တႅပ်းတတ်းၵိလေႇသႃႇ။ လၢႆးၵၢၼ်တႅပ်းတတ်းၵိလေႇသႃႇၸမ်ႉ သီႇလေႇၼ ဝိတၵ်ႉၵမၵိလေႇသႃႇ ၶိင်ႇတတိ တီႈသီႇလေႃႉ ဝႃႈၼႆယဝ်ႉ။ ဢဝ်သိၼ်သေလႄႈ တႅပ်းပႅတ်ႈ ဝိတၵ်ႉၵမၵိလေႇသႃႇ ၵိူတ်ႇၵပ်းၵႃႇယၵမ်ႇ ဝၸီႇၵမ်ႇၼႆ ပဵၼ်သီႇလယဝ်ႉ။ သမႃႇထိၼႃႇ ပရိယုတ်ႉထႃႇၼၵိလေႇသႃႇ ယုင်ႈယၢင်ႈၵိူတ်ႇၵပ်းၸႂ် မၼေႃးၵမ်ႇသၢမ်ပိူင်ယဝ်ႉ ၼင်ႇၼႆၼႆ သမတ်ႉထေႃး ပဵၼ်သမတ်ႉထ။ ယၢင်ႈယဝ်ႉ ၶဝ်ႈယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ၵိၼ်ယဝ်ႉ ဢိုၼ်ယဝ်ႉ ၸဵပ်းယဝ်ႉ။ ဢဝ်ပၺ်ႇၺၢတ်ႈ ႁႃပၺ်ႇၺၢတ်ႈ ႁၼ်ပၺ်ႇၺၢတ်ႈ လႆႈပၺ်ႇၺၢတ်ႈ ပဵၼ်ပၺ်ႇၺၢတ်ႈ ပဵၼ်သင် ရူႇပ ဢရူႇပ ယဝ်ႉယဝ်ႉ။ ပၺ်ႇၺေႇၼ ဢၼုသယ ၵိလေႇသႃႇ မႃႇရဵၼ်ႇတိ တီႈမၵ်ႉၵေႃႈ ဢဝ်ပၺ်ႇၺႃႇသေ တတ်းဢွၵ်ႇပႅတ်ႈ ဢၼုသယ ၵိလေႇသႃႇၼၼ်ႉ ပဵၼ်မၵ်ႉၺၢၼ်ႇသီႇမၵ်ႉ ၺၢၼ်ႇၵႂႃႇၼိပ်ႉပၢၼ်ႇယဝ်ႉ။ တႅၵ်ႈၼႄ ဢဝ်သီႇလတႅပ်းၵိလေႇသႃႇၼၼ်ႉ ပဵၼ်တူၼ်ႈမႆႉၵေႃႈ ယၵ်းယွတ်ႈလၢၼ်းၵိင်ႇမၼ်းၼၼ်ႉယဝ်ႉ။ လၢၼ်းၵိင်ႇယၵ်းယွတ်ႈမၼ်းၼၼ်ႉ ပဵၼ်ႁိုဝ်ဝႆႉ။ ဢဝ်သမႃႇထိတႅပ်းၵိလေႇသႃႇၼၼ်ႉ သင်ပဵၼ်မႆႉၵေႃႈ မိူၼ်ၼင်ႇပွမ်ငဝ်ႈမၼ်းၼၼ်ႉယဝ်ႉ။ ပွမ်တူၼ်ႈၼိုင်ႈ ဢွၵ်ႇသၢမ်သီႇတူၼ်ႈၶိုၼ်းယဝ်ႉ။ မိူၼ်လၢၼ်းၵိင်ႇယၵ်းယွတ်ႈၼၼ်ႉယဝ်ႉ။ ဢဝ်ပၺ်ႇၺႃႇမၵ်ႉၺၢၼ်ႇတတ်းၵိလေႇသႃႇၼၼ်ႉ မႆႉၼၼ်ႉ ယွတ်ႈဢမ်ႇတိုဝ်ႉ တူၼ်ႈဢမ်ႇၶမ်ႈ ၶုတ်းသပ်းပႅတ်ႈႁၢၵ်ႈႁူဝ်မၼ်းၼၼ်ႉယဝ်ႉ။ ထႅင်ႈပိူင်ၼိုင်ႈ သိၼ်တႅပ်းၵိလေႇသႃႇၼၼ်ႉ ပဵၼ်မိူၼ်ၵူၼ်းၽဵဝ်ႈပႅတ်ႈ ၽၵ်းတူပ်းၽၵ်းပုင် ယႃႈသႆးၼႂ်းၼွင်ၼၼ်ႉယဝ်ႉ။ လႆႈတၢင်းၼွင်ႁၢင်ႈလီၵူၺ်းယဝ်ႉ။ သမႃႇထိတႅပ်းၵိလေႇသႃႇၼၼ်ႉ ယၢင်ႈယဝ်ႉ ပွင်းယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉၼၼ်ႉ ပဵၼ်ၵူၼ်းႁၢတ်ႇၼမ်ႉၼွင်ၼၼ်ႉယဝ်ႉ။ ႁၢတ်ႇၼမ်ႉၼွင်ၸွင်ႇႁႅင်ႈ ႁၢတ်ႇၼမ်ႉဢမ်ႇႁႅင်ႈဢမ်ႇမီး ၼမ်ႉႁႅင်ႈယဝ်ႉ။ ၸွင်ႇမၼ်းတေၶိုၼ်းမီးႁိုဝ်။ တွပ်ႇ မီးဢိူဝ်ႈ။ ပေႃးၽႃႈမိုဝ်းၶိုၼ်းတဵမ်ပၢႆလူၼ်ႉၽင်ႇၵွၼ်ႇယဝ်ႉ။ ႁဵတ်းသင်ၶိုၼ်းတဵမ်။ တွပ်ႇ မၼ်းမီးႁူးၼမ်ႉ ႁွင်ႈၼမ်ႉလႆၶဝ်ႈၼၼ်ႉယဝ်ႉ။ ႁူးၼမ်ႉပဵၼ်ဢတ်ႉတ ႁွင်ႈၼမ်ႉပဵၼ်ဝိၸိၵိတ်ႉသႃႇၼၼ်ႉယဝ်ႉ။ ၶဝ်ႈၸႂ်တႃႉ။ ဝိပသ်သၼႃႇတႅပ်းၵိလေႇသႃႇၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢူတ်းႁူးၼမ်ႉ မၵ်ႉၺၢၼ်ႇ ထူမ်ႁွင်ႈၼမ်ႉၼၼ်ႉယဝ်ႉ။ ႁူဝ်ဢမ်ႇမႃး ႁၢင်ႁႅင်ႈ၊ ႁူဝ်ဢမ်ႇထႅင်ႈ ႁၢင်ယွမ်း၊ ယွမ်းယွမ်းၵမ်းလိုၼ်းသုတ်း ၵိုတ်းလိၼ်ၵူၺ်းယဝ်ႉ။ ပဵၼ်မိူၼ်ဢၼႃႇထပိင်ႇၼၢင်းဝိသႃႇၶႃႇၸႃႉၵႂႃႇ။ တတ်ႉတၵတု သေႃးတႃႇပၢၼ်ႇ ဢဝ်သၼ်ႇၼေႇထႅင်ႈၸဵတ်းၸၢတ်ႈ ပဵၼ်ဢရႁၼ်ႇတႃႇ ဢဝ်ၼိပ်ႉပၢၼ်ႇၼၼ်ႉယဝ်ႉ။ ဢတ်ႉထၼမႃႇတိယၼ်ႇတိ ပႅတ်ႇၸၢတ်ႈ ဢမ်ႇဢဝ်သၼ်ႇထေႇ။ ယတၼႃႇတုၵ်ႈၼၼ်ႉ ဝႃႈမႃးၼင်ႇၼႆ။ ပေႃးပဵၼ်ၵူၼ်းယူႇၸွမ်းမုၼ်ၸဝ်ႈၼၼ်ႉ ႁူႉၵူႈၵေႃႉယဝ်ႉ။ ပေႃးပဵၼ်ၵူၼ်းယူႇၸွမ်းၵူၼ်းၵိၼ်ၸၢင်ႈပႂ်ႉဝတ်ႉၼၼ်ႉ ၵူၼ်းၵိၼ်ၸၢင်ႈပႂ်ႉဝတ်ႉၼၼ်ႉၵေႃႈ ဢမ်ႇႁူႉဢမ်ႇႁၼ်၊ ၵူၼ်းယူႇၸွမ်းၵေႃႈ ဢမ်ႇႁၼ်ဢမ်ႇႁူႉ။ ဢဝိၸ်ႉၸႃႇ ဢငိူဝ်ႈ ဢတ်ႉတပဵၼ်ၵဝ်ယဝ်ႉ။ ၼိုင်ႈ ဢဝ်ပၺ်ႇၺၢတ်ႈ၊ သွင် ႁႃပၺ်ႇၺၢတ်ႈ၊ သၢမ် ႁၼ်ပၺ်ႇၺၢတ်ႈ၊ သီႇ လႆႈပၺ်ႇၺၢတ်ႈ၊ ႁႃႈ ပဵၼ်ပၺ်ႇၺၢတ်ႈ ဢမ်ႇလႆႈမျၢတ်ႈ ပဵၼ်လေႃးၵီႇယယဝ်ႉၼေႃ။ ပဵၼ်ၵူၼ်းဢဝ်ၼမ်ႉၼူမ်းတီႈၶဝ်ဝူဝ်း ႁၢတ်ႇၼွင် ပဵၼ်သေႇဝိလ ဢႃႇရႃႇလ ဢုတၵယသေႉလူင်သၢမ်ၸဝ်ႈၼၼ်ႉယဝ်ႉ။ ထႅင်ႈပိူင်ၼိုင်ႈ ပဵၼ်ၸွမ်ၸိုင်ႈၽွင်းမိူင်းလူင် ဝိတေႇႁႃႇႁႃသႅင်ၼၼ်ႉယဝ်ႉ။ ၶႆႈၼႄၵွၼ်ႇ။ မိူဝ်ႈၵွၼ်ႇၵွၼ်ႇၼၼ်ႉ မီးၸိုဝ်ႈဝိတေႇႁႃႇ ၸဝ်ႈႁေႃၶမ်းၼၼ်ႉ ႁွင်ႉရႃႇၸႃႉႁူမ်ႈလၢတ်ႈ ဝိတေႇႁရၢတ်ႈယဝ်ႉ။ ၸဝ်ႈဝိတေႇႁရၢတ်ႈၼႆႉ မီးဝႆႉၸွမ်ၸိုင်ႈၽွင်းမိူင်းလူင် တၢမ်းၸႂ်ၸဝ်ႈ၊ ၼိုင်ႈ ပူႇသႅင်၊ သွင် တေႇဝႅင်၊ သၢမ် ၵႃႇမႅင်၊ သီႇ ၵုရပ်ႉ ပဵၼ်ၽူႈၽႅၼ်ၵၢၼ်ၸတ်းၵၢၼ်မိူင်းယဝ်ႉ။ ၼင်ႈႁိမ်းၸဝ်ႈဝိတေႇႁရၢတ်ႈသေ ဢုပ်ႇၽူႇလူမ်းၽူင်ႉယူႇယဝ်ႉ။ ထိုင်ၶိုၼ်းၼိုင်ႈ ၸဝ်ႈဝိတေႇႁရၢတ်ႈၼၼ်ႉ ၸင်ႇဝူၼ်ႉၶႆႈၸႂ်ဝႃႈ ၼႂ်းမိူင်းၵဝ်ၼႆႉ မီးၵူၼ်း ၼိုင်ႈ ႁၼ်၊ သွင် ႁူႉ၊ သၢမ် လၵ်း၊ သီႇ လႅတ်း၊ ႁႃႈ ဢမ်ႇငိူဝ်ႈ၊ ႁူၵ်း ဢမ်ႇယွင်ႇ ၵေႃႉၼိုင်ႈ။ ၼိုင်ႈ ဢမ်ႇႁၼ်၊ သွင် ဢမ်ႇႁူႉ၊ သၢမ် ဢမ်ႇလၵ်း၊ သီႇ ဢမ်ႇလႅတ်း၊ ႁႃႈ ငိူဝ်ႈ၊ ႁူၵ်း ယွင်ႇ ၵေႃႉၼိုင်ႈ။ သွင်ၵေႃႉၼႆႉ ၽႂ်တေၼမ်ၵေႇသေၽႂ် ၵဝ်တေၸၢမ်းတူၺ်းၵွၼ်ႇ။ ဝူၼ်ႉလႆႈၼင်ႇၼႆသေ မၼ်းမီးဝႆႉ သႅင်လႅင်လုၵ်ႈၼိုင်ႈ ၽုင်းၵုၺ်သွင်ၸွႆႉ ဢဝ်ၵႂႃႇပႅတ်ႈဝႆႉၼႂ်းမၼ်း လႅင်မူတ်း ပဵၼ်မၼိၸေႃးတရၢတ်ႈယဝ်ႉ။ ၵၢင်ၶိုၼ်းမႃး ၸင်ႇၸႂ်ႉၵူၼ်းပႂ်ႉဢႃႇယုမၼ်းၸဝ်ႈယဝ်ႉ ဢဝ်ၵႂႃႇၶိုၼ်ႈဝႆႉၼႂ်းႁၢင်းၵႃလမ် ၼိူဝ်မႆႉႁုင်း ဢၼ်မီးၵပ်းၼွင်လူင်မိူင်းဝိတေႇႁ တၢင်းႁွင်ႇၼၼ်ႉယဝ်ႉ။ ထိုင်ၵၢင်ဝၼ်းဢွၵ်ႇမႃး ငဝ်းဝၼ်းၼၼ်ႉ မႃးထွင်ႇတိူဝ်ႉသႅင်ယဝ်ႉ။ ဢဝ်ငဝ်းသႅင်မႃးမီးၼႂ်းၼွင်ၼၼ်ႉယဝ်ႉ။ ၵူၼ်းၵႂႃႇၵူၼ်းမႃး ႁၼ်ငဝ်းသႅင်မီးၼႂ်းၼွင်ၼၼ်ႉ ႁွင်ႉၵၼ်မႃးတူၺ်းဝႃႈ သႅင်လႅင်မႃးမီးၼႂ်းၼွင်ၼမ်ႉမိူင်းႁဝ်းၼႆႉဢေႃႈ။ ၵဝ်မႃးမႂ်းမႃး ပေႃးပဵၼ်ပၢင်ပွႆး တူၺ်းသႅင်ၼႂ်း တူၺ်းသႅင်ၼႂ်းၼွင် ၵူၼ်းပေႃးၸပ်းၵၼ်ၵႂႃႇသဵင်ႈယဝ်ႉ။ ၵူၼ်းၶၢႆၶဝ်ႈသဵၼ်ႈၶဝ်ႈသွႆး ထူဝ်ႇၽူးၶၢင်ႇပွင်းၶဝ် ပေႃးပဵၼ်ယၢမ်းလဵဝ် မီးလူတ်ႉၵဵင်ႇလူတ်ႉတူႈၵွၼ်ႇယဝ်ႉ။ ၸဝ်ႈဝိတေႇႁၸင်ႇဝႃႈ ၼၢင်းဢွၼ်ႇၶဝ် 500 ပိူၼ်ႈဝႃႈ သႅင်မီးၼႂ်းၼွင်ႁဝ်းဝႃႈ သူၵႂႃႇတူၺ်းလူး ၸွင်ႇၸႂ်ႈတႄႉ။ ၼၢင်း 500 ၶဝ်ၵေႃႈ ၵႂႃႇတူၺ်း မီးတႄႉယဝ်ႉ။ မီးတႄႉၼေႃႈ၊ လုၵ်ႈယႂ်ႇၼႃႇၼေႃႈ၊ ၼမ်ႉၼွင်ပေႃးလႅင်ၵႂႃႇပဵၼ်ၶိုင်ႈယဝ်ႉၼေႃႈ။ သမ်ႉၸႂ်ႈၽွင်းမိူင်းဢွၼ်ႇ 500 ၵႂႃႇတူၺ်း သမ်ႉမႃးလဝ်ႈဝႃႈ မီးတႄႉဢေႃႈ။ သမ်ႉၸႂ်ႈၼၢင်းမိူင်းလူင်ၵႂႃႇတူၺ်း သမ်ႉမႃးလဝ်ႈလၢတ်ႈ မီးတႄႉယဝ်ႉ။ ၵမ်းလင်သုတ်း ၽွင်းမိူင်းလူင်သီႇၵေႃႉ ပူႇသႅင်း တေႇဝႅင်း ၵႃႇမႅင်း ၵုလၢၵ်ႈ ၵႂႃႇတူၺ်း သမ်ႉမႃးလဝ်ႈလၢတ်ႈဝႃႈ မီးတႄႉၼေႃႈ၊ လုၵ်ႈယႂ်ႇၼႃႇၼေႃႈ၊ ၼမ်ႉၼွင်ပေႃးလႅင်ၵႂႃႇပဵၼ်ၶိုင်ႈယဝ်ႉၼေႃႈ။ ထိုင်ၵၢင်ၼႂ်မႃး ၸဝ်ႈဝိတေႇႁ ၸီႉသင်ႇၽွင်းမိူင်းလူင်ၶဝ် သူတေလႆႈၵႂႃႇဢဝ်သႅင်ၼႂ်းၼွင်ၼၼ်ႉ မႃးပၼ်ၵဝ်လႆႈလႆႈ။ ပေႃးသူလႆႈမႃး တေပၼ်သုၼ်ႇလႆႈသူ ၸၢင်ႉမႃႉ ဝူဝ်းၵႂၢႆး ငိုၼ်းၶမ်းသႅင် ၶႃႈၸႂ်ႉယိင်း ၶႃႈၸႂ်ႉၸၢႆး တဵမ်ထူၼ်ႈ။ ပေႃးဢမ်ႇလႆႈမႃးပၼ်ႁဝ်းၽူႈပဵၼ်ၸဝ်ႈ သူတၵ်းဢမ်ႇလႆႈႁဵတ်းၽွင်းမိူင်းလူင် ၸၼ်ႉသူတူၵ်းၵမ်းလဵဝ်ယဝ်ႉ။ ဢဝ်ၼႃႈဢၢႆႈလူမ်းၽူင်ႉ ဢုပ်ႇလူင်ၶဝ် ႁႅင်းၵႂႃႇသဵင်ႈယဝ်ႉ။ ၶဝ်ၸင်ႇဝႃႈ ဢမ်ႇယၢပ်ႇ ဢမ်ႇယၢပ်ႇ၊ မေႃပႃၼႂ်းမိူင်းႁဝ်းၼႆႉ မီးပဵၼ်မိုၼ်ႇပၢႆ၊ ၸီႉသင်ႇမႃးလူင်းလမ်တၢဝ်းဢိူဝ်ႈ။ ၶဝ်ၸင်ႇၸီႉသင်ႇမေႃပႃတင်းသဵင်ႈ မႃးလူင်းလမ်တၢဝ်းႁႃ သမ်ႉပေႃးတဵမ်ၼွင်ၵႂႃႇသဵင်ႈ။ တၢင်းၵူၼ်းမႃးပႂ်ႉတူၺ်းသႅင်မေႃပႃၶဝ်တၢဝ်း လၢႆးပေႃးႁွပ်ႈၼွင်ယဝ်ႉ။ ပေႃးၶဝ်လူင်းတၢဝ်း ၼမ်ႉသမ်ႉၶုၼ်ႇ ငဝ်းသႅင်ၼၼ်ႉႁၢႆ ဢမ်ႇမီးယဝ်ႉ။ ၽွင်းမိူင်းလူင်သီႇၵေႃႉ မိူဝ်းလဝ်ႈဝႃႈ ဢမ်ႇလႆႈၶႃႈ၊ ၸဝ်ႈမၼ်းၽီၼွင် ဢဝ်သိူင်ႇယဝ်ႉဢေႃႈ တၢင်ႇလဝ်ႈၼင်ႇၼႆယဝ်ႉ။ ၶဝ်သမ်ႉၸီႉသင်ႇၵူၼ်းမိူင်း ဢႃႇယု 12 ၶိုၼ်ႈထိုင် 50 ပီ ၶွင်ႈပုင်းၵေႃႉလူလုၵ်ႈ မႃးတၵ်းၼမ်ႉၼွင်ဢွၵ်ႇ ႁၢတ်ႇပႅတ်ႈၼမ်ႉၼွင်ယဝ်ႉ။ ၵူၼ်းမိူင်းဝိတေႇႁၶဝ် မႃးႁၢတ်ႇၼမ်ႉၼွင် တၵ်းၼမ်ႉဢွၵ်ႇၼွင် ပေႃးႁွပ်ႈၼွင်ယဝ်ႉ။ ပေႃးၼမ်ႉႁႅင်ႈယဝ်ႉ သႅင်ၼၼ်ႉဢမ်ႇမီး ႁၢႆလၢႆယဝ်ႉ။ ပေႃးၼမ်ႉၶိုၼ်းတဵမ်ၼွင်ယဝ်ႉ သႅင်သမ်ႉၶိုၼ်းမႃးမီးၼႂ်းၼွင်ၼမ်ႉၼၼ်ႉယဝ်ႉ။ သမ်ႉၸီႉသင်ႇထႅင်ႈ ႁဵတ်းၼႆ လိူၼ်သိုပ်ႇလိူၼ် ၵူၼ်းမိူင်းႁၢမ်းၵၢၼ်ယဝ်ႉ။ ၵူၼ်းမိူင်းၸင်ႇႁွင်ႉၼႄၵၢင်ၸႂ်ၸွမ်းၵိဝ်ႇဝဵင်းဝႃႈ ၽွင်းမိူင်းလူင်သီႇၵေႃႉၼႆႉ ဢမ်ႇလီ ဢမ်ႇလီ သုတ်းတီႈၽီၼွင်ဢမ်ႇပၼ် ၸႂ်ႉႁၢတ်ႇၼမ်ႉႁႃ ပေႃးသေလူင်းသေ ဝႃႈၼႆယဝ်ႉ။ ၶဝ်ၸင်ႇၵႂႃႇလဝ်ႈၸဝ်ႈဝိတေႇႁဝႃႈ ႁႃႁဵတ်းႁိုဝ်ၶႃႈၶႃႈ၊ ၽီၼွင်ဢမ်ႇပၼ် ဢမ်ႇၸၢင်ႈႁဵတ်းႁိုဝ် တိုၵ်းလၢႆးမၼ်းယဝ်ႉၼေႃႈ တၢင်ႇလဝ်ႈၼင်ႇၼႆယဝ်ႉ။ မိူဝ်ႈၼၼ်ႉ ၼႂ်းႁေႃၸဝ်ႈဝိတေႇႁၼၼ်ႉ မီးႁူဝ်ၼေႃႇၸၢႆးမၢဝ်ႇၼႂ်းႁေႃ ၸိုဝ်ႈၸၢႆးမႁေႃ ၵႂၢမ်းတႆးဝႃႈၸၢႆးလူင် ဢႃႇယုမီး 18 ပီ။ ၸဝ်ႈဝိတေႇႁႁွင်ႉ ၼေႃႇ ၼေႃႇ မိူဝ်ႈၼႆႉ မႂ်းၵႂႃႇဢဝ်သႅင်ဢၼ်မီးၼႂ်းၼွင်ၼၼ်ႉ မႃးပၼ်ၵဝ်လူး။ ပေႃးမႂ်းၵႂႃႇႁႃႁၼ်လႆႈမႃး ၵဝ်တေဢဝ်မႂ်းႁဵတ်းၸွမ်ၸိုင်ႈၽွင်းမိူင်း ယူႇၵပ်းၵဝ်ဢိူဝ်ႈ။ ၼေႃႇ ၼေႃႇ။ ၸၢႆးလူင်မႁေႃ ၸူဝ်းဢဝ်ၵေႃႉမၼ်းၵဝ်ႈၵေႃႉသေ ၵႂႃႇယဝ်ႉ။ ပေႃးၸၢႆးလူင်ၵႂႃႇႁႃတၢင်းတူၵ်း သႅင်သမ်ႉမႃးမီးတၢင်းဢွၵ်ႇ။ ပေႃးမႃးတၢင်းဢွၵ်ႇ သႅင်သမ်ႉၵႂႃႇမီးတၢင်းတူၵ်း။ ပေႃးၵႂႃႇတၢင်းႁွင်ႇ သႅင်သမ်ႉမႃးမီးတၢင်းၸၢၼ်း။ ပေႃးမႃးတၢင်းၸၢၼ်း သႅင်သမ်ႉမႃးမီးတၢင်းႁွင်ႇ။ ၸၢႆးလူင်မႁေႃၼၼ်ႉၸင်ႇဝႃႈ ဢၢႆႈၵေႃႉၶဝ်ဢိူဝ်ႈ၊ သႅင်ၼႆႉဢမ်ႇမီးၼႂ်းၼွင် မီးငဝ်းမၼ်းၵူၺ်း။ မၼ်းလႅၼ်တႃၵူၼ်းငိူဝ်ႈၶဝ်ဢိူဝ်ႈ။ ဢဝ်ၼမ်ႉသႂ်ႇဢၢင်ႇမႃးတူၺ်းလူး။ ပေႃးဢဝ်ၼမ်ႉသႂ်ႇဢၢင်ႇၼၼ်ႉမႃးတမ်း သႅင်ၼၼ်ႉသမ်ႉမႃးမီးၼႂ်းဢၢင်ႇၼၼ်ႉယဝ်ႉ။ ဢမ်ႇမီးၼႂ်းၼွင် ပေႃးမၼ်းမီးၼႂ်းၼွင် မၼ်းဢမ်ႇမီးၼႂ်းဢၢင်ႇၼႆႉ ႁဵတ်းႁိုဝ်ၵေႃႈ မၼ်းမီးၼိူဝ်မႆႉႁုင်းၼႆႉယဝ်ႉ။ ဢၢႆႈၵႅပ်ႉမႆႉၶိုၼ်ႈတူၺ်းလူး။ ၽိူဝ်ႇၶိုၼ်ႈတူၺ်း မီးယူႇၼႂ်းႁင်းၵႃၼၼ်ႉယဝ်ႉ။ ဢဝ်မိူဝ်းဝၢင်းၼွပ်ႇပၼ်ၸဝ်ႈဝိတေႇႁယဝ်ႉ။ ၸဝ်ႈဝိတေႇႁ ယုၵ်ႉယွင်ႈပဵၼ်ၸွမ်ၸိုင်ႈၽွင်းမိူင်းလူင် တၢမ်းၸႂ်ၸဝ်ႈယဝ်ႉ။ ပၢၵ်ႇဝႃႈ ၸၢႆးလူင် ၵဝ်ယုမ်ႇယမ်တၢင်းႁၼ်ႁူႉလၵ်းလႅတ်းမႂ်းတဵမ်ထူၼ်ႈယဝ်ႉ။ ပႃႇလိဝႃႈ မႁေႃသတ်ႉထႃႇယဝ်ႉ။ မႁေႃသတ်ႉထႃႇႁႃသႅင်ၼႆႉ ပုတ်ႉထၸဝ်ႈဝႃႈ ၽႃႇဝၼႃႇၵိၵ်ႉၸ ဝူၼ်ႉႁႃ၊ တတ်ႉသၼၵိၵ်ႉၸ ႁၼ်ယဝ်ႉ၊ ပႁႃႇၼၵိၵ်ႉၸ ႁပ်ႉလႆႈသႅင်တႄႉ ပႅတ်ႈသႅင်ပွမ်ၵႅၵ်ႉ ဢၼ်မီးၼႂ်းၼွင်ၼၼ်ႉယဝ်ႉ။ သတ်ႉသိၵရၼၵိၵ်ႉၸ ထိုင်မိုဝ်းၸဝ်ႈဝိတေႇႁယဝ်ႉ ႁပ်ႉပဵၼ်ၽွင်းမိူင်းလူင် ၸွမ်ပွင်ၸိုင်ႈယဝ်ႉ။ ပရမၢတ်ႈ ႁႃပရမၢတ်ႈ ပဵၼ်ပရမၢတ်ႈယဝ်ႉ။ ငဝ်းသႅင်ၼၼ်ႉ ပဵၼ်ပၺ်ႇၺၢတ်ႈ တႆးဝႃႈ ဢၼ်ၵႅၵ်ႉလႅၼ်ၼၼ်ႉယဝ်ႉ။ ႁၢတ်ႇၼွင်ႁႃသႅင်ၼၼ်ႉ ပဵၼ်သမတ်ႉထယဝ်ႉ။ ပဵၼ်ၽွင်းမိူင်းလူင်သီႇၵေႃႉ ၵမ်ႈၼမ် ပဵၼ်မၢႆၼိုင်ႈတေႃႇသီႇၼၼ်ႉယဝ်ႉ။ ၵူၼ်းၼင်ႈၵမ်ႇမထၢၼ်းၶဝ် ၵူၼ်းႁႃသႅင်သွင်ၸႂ်ၼႆႉ ၶႂ်ႈပဵၼ်ၽူႈလႂ် ႁဵတ်းဢဝ်တႃႉ။ သိတ်ႉၸႃႇသီႇၼႄလႅင်း ယေႃႈၵႅပ်ႈသုတ်းတီႈၼႆႈယဝ်ႉ။ တွၼ်ႈသွၼ်တႃႇတွင်းႁူ ၵိၼ်တူဝ်ယဝ်ႉလၢင်ႉဝၢၼ်ႇၵွၼ်ႇ။ ဢတ်ႉတပဵၼ်ၵဝ် ဝိၸိၵိတ်ႉသႃႇ ယုမ်ႇယမ်ႁပ်ႉပဵၼ်ၵဝ်၊ ဢၼတ်ႉတ ဢမ်ႇပဵၼ်ၵဝ် သတ်ႉထႃႇ ယုမ်ႇယမ်ႁပ်ႉဢမ်ႇပဵၼ်ၵဝ်။ ၶႃသွင်ၵူႈၼႆႉ ပဵၼ်ၸွမ်းၵၼ် လူႉၸွမ်းၵၼ်ယဝ်ႉ။ ဢတ်ႉတၵိူတ်ႇ ဝိၸိၵိတ်ႉသႃႇဢမ်ႇၵိူတ်ႇ၊ ဢတ်ႉတၼၼ်ႉပဵၼ်ဢၼတ်ႉတယဝ်ႉ။ ဢၼတ်ႉတၵိူတ်ႇ သတ်ႉထႃႇဢမ်ႇၵိူတ်ႇ၊ ဢၼတ်ႉတၼၼ်ႉသမ်ႉပဵၼ်ဢတ်ႉတယဝ်ႉ။ ပုတ်ႉထၸဝ်ႈ ဢဝ်ဢတ်ႉတလႄႈဢၼတ်ႉတ ၼမ်းၼႃႈသေလၢတ်ႈယဝ်ႉ။ ဢတ်ႉတၼႆႉ ႁႃပိူၼ်ႈၽိတ်း ႁၼ်ပိူၼ်ႈၽိတ်း ပဵၼ်ဢတ်ႉတယဝ်ႉ။ တၢင်းၽိတ်းမၼ်း ဢမ်ႇႁူႉဢမ်ႇႁၼ် ပဵၼ်ဢတ်ႉတယဝ်ႉ။ ဢၼတ်ႉတၼႆႉ ဢမ်ႇႁႃတၢင်းၽိတ်းပိူၼ်ႈ ဢမ်ႇႁၼ်တၢင်းၽိတ်းပိူၼ်ႈ ပႅတ်ႈတၢင်းၽိတ်းမၼ်း ပဵၼ်ဢၼတ်ႉတယဝ်ႉ။ ႁႃတၢင်းၽိတ်းမၼ်း ႁၼ်တၢင်းၽိတ်းမၼ်း ပႅတ်ႈတၢင်းၽိတ်းမၼ်း ပဵၼ်ဢၼတ်ႉတယဝ်ႉ။ ဢတ်ႉတတေႃႇဢတ်ႉတ မိူၼ်မႃသွင်တူဝ်ႁၼ်ၵၼ် ၼႄၶဵဝ်ႈတေႃႇၵၼ် ၶၢင်းတေႃႇၵၼ်ၼၼ်ႉယဝ်ႉ။ ဢၼတ်ႉတၼႆႉ ပဵၼ်မိူၼ်ၵူၼ်းႁၼ်ၵူၼ်းတၢႆ ႁႃတၢင်းဝႄႈတၢႆ ႁၼ်တၢင်းဝႄႈတၢႆ ဝႄႈတၢႆပူၼ်ႉယဝ်ႉ။ ၵမ်းၼိုင်ႈ ဢတ်ႉတၼႆႉ ပဵၼ်မိူၼ်မုၼ်ၸၢင်းၸၼ်ႇတိမႃႇလႄႈ မုၼ်ၸၢင်းသုမၼ ၵူၼ်းၵိၼ်ၸၢင်ႈပႂ်ႉဝတ်ႉပႂ်ႉၵျွင်းၼၼ်ႉယဝ်ႉ။ ဢၼတ်ႉတၼႆႉ ပဵၼ်မိူၼ်ဢၢႆႈသႃႇၵူၼ်းထႆၼႃး ၵႂႃႇလၵ်ႉၵႆႇလုင်းၶမ်း မႃးႁဵတ်းၽၵ်းၵပ်းၶဝ်ႈၼႂ်မၼ်းၼၼ်ႉယဝ်ႉ။ တႃႇတွင်းႁူႉမီးၼင်ႇၼႆ။ ပိုၼ်းမၼ်းၸမ်ႉ ၼႂ်းမိူင်းတႆးႁဝ်း မိူဝ်ႈၵွၼ်ႇၵွၼ်ႇ မီးဝတ်ႉဝတ်ႉၼိုင်ႈ မၢၼ်ႈဝႃႈၵျွင်း၊ ဝတ်ႉၼႆႉပဵၼ်ၵႂၢမ်းပႃႇလိ ၵႂၢမ်းတႆးဝႃႈ တီႈႁဵတ်းၵၢၼ်ဢွၵ်ႇပူၼ်ႉတုၵ်ႉၶသၸ်ႉၸႃႇ ဝႃႈၼႆယဝ်ႉ။ ပေႃးဢမ်ႇႁဵတ်းၵၢၼ်ဢွၵ်ႇပူၼ်ႉတုၵ်ႉၶသၸ်ႉၸႃႇ သမ်ႉဝႃႈတီႈယူႇတူႉ၊ တူႉပဵၼ်ၵႂၢမ်းမၢၼ်ႈ ၵႂၢမ်းတႆးဝႃႈၵႅၵ်ႉ ထႆးဝႃႈပွမ်၊ ပဵၼ်မၢၼ်ႈ ပဵၼ်တႆး ပဵၼ်ထႆးၵူၺ်းယဝ်ႉ။ မီးလင်ၼိုင်ႈ ဝၼ်းၼိုင်ႈ ၸဝ်ႈတူၼ်ၶူး ၽူႈၵွၼ်းဝတ်ႉ ဢွၵ်ႇၵႂႃႇႁပ်ႉတၢၼ်းတၢင်ႇတီႈယဝ်ႉၼၼ်ႉ ဝႃႈမုၼ်ၸၢင်းၸၼ်ႇတိမႃႇၼၼ်ႉ ၵႂႃႇၶုတ်းတိုၵ်ႇလိူၼ်သေ ၵႂႃႇဝဵတ်းပႃၼႂ်းၼွင်သိမ်ႇၼၼ်ႉယဝ်ႉ။ တူႉမုၼ်ၸၢင်းသုမၼၼၼ်ႉ သမ်ႉၵႂႃႇၶိုၼ်ႈယႃႉၵိၼ်ၽိုင်ႈ ၼိူဝ်မႆႉၵမ်ႉၵေႃႇၼၼ်ႉယဝ်ႉ။ ဢမ်ႇၼၼ် ၸဝ်ႈတူၼ်ၶူးၶိုၼ်းမႃးလႄႈ တူႉသုမၼၼၼ်ႉ မုင်ႈႁၼ်ယဝ်ႉ ၸဵတ်ႉၸွတ်ႉသူပ်းမၼ်းသေယဝ်ႉ လဝ်ႈဝႃႈ ၸဝ်ႈတူၼ်ၶူးႁဝ်းၶႃႈ။ ၸဝ်ႈတူၼ်ၶူးႁဝ်းတွပ်ႇဝႃႈ ဢီႈသင် တူႉမုၼ်ၸၢင်း။ တူႉမုၼ်ၸၢင်းတွပ်ႇဝႃႈ မုၼ်ၸၢင်းၸၼ်ႇတိမႃႇ ၵႂႃႇဝဵတ်းပႃၼႂ်းၼွင်သိမ်ႇၼၼ်ႉဢေႃႈ။ တႄႉႁႃႉ။ တႄႉဢေႃႈ။ မႂ်းႁဵတ်းႁိုဝ်ႁၼ်။ ၵဝ်ၶႃႈ ၶိုၼ်ႈယႃႉၵိၼ်ၽိုင်ႈ ၼိူဝ်မႆႉၵမ်ႉၵေႃႇသေ မုင်ႈႁၼ်ဢေႃႈ။ ႁႃးႁႃး ၶိုၵ်ႉတႄႉၵႂႃႇ။ တူႉမုၼ်ၸၢင်းၸၼ်ႇတိမႃႇၼၼ်ႉၵေႃႈ ၼႅတ်ႈပႅတ်ႈဝဵတ်းမၼ်းသေ မႃးဝႆႈလဝ်ႈ ၸဝ်ႈတူၼ်ၶူးဝႃႈ ၸဝ်ႈတူၼ်ၶူးၶႃႈ။ ၸဝ်ႈတူၼ်ၶူးဝႃႈ ဢီႈသင် တူႉမုၼ်ၸၢင်းသုမၼ ဢီႈသင်။ တူႉမုၼ်ၸၢင်းသုမၼ ၵႂႃႇၶိုၼ်ႈၵိၼ်ၽိုင်ႈ ၼိူဝ်မႆႉၵမ်ႉၵေႃႇၼၼ်ႉဢေႃႈ။ တႄႉႁႃႉ။ တႄႉဢေႃႈ။ မႂ်းႁဵတ်းႁိုဝ်ႁၼ်ဢေႈ။ မႂ်းႁဵတ်းႁိုဝ်ႁၼ်လႃႇ။ ၵဝ်ၶႃႈၵႂႃႇဝဵတ်းပႃ ၼႂ်းၼွင်သိမ်ႇၼၼ်ႉလႄႈ ၵဝ်ၶႃႈမုင်ႈႁၼ်မၼ်းဢေႃႈ။ ႁႃးႁႃး ၶိူဝ်းၼႆႉ ၼမ်ႉမၼ်းထူၼ်ႈယဝ်ႉ။ ပတိပတ်ႉၽႃႇဝၼႃႇဢမ်ႇႁဵတ်း၊ ပရိယတ်ႉဢမ်ႇလူ ဢမ်ႇဢၢၼ်ႇ ဢမ်ႇသွၼ်၊ ႁူဝ်မွၼ်ၼွၼ်းၶူၺ်ႇ ပႂ်ႉမူၺ်ႇပိတ်ႉၸေး မေးၵေႃႈဢမ်ႇၺႃး တြႃးၵေႃႈႁၢင်ႉ သၢင်ႈလိၵ်ႈဢမ်ႇတွၼ်း ၼွၼ်းလၢႆၵိၼ်ပဝ်ႇ တူဝ်ၵဝ်ႇဢမ်ႇဝူၼ်ႉ တႃႇပူၼ်ႉတုၵ်ႉၶသၸ်ႉၸႃႇ ၵျႃႇမႃႇၼၵ်းၼႃ မိူၼ်မႃသွင်တူဝ် ယူႇၼႂ်းဢိူင်ႇၵွင်းမူး ပႂ်ႉၵိၼ်ၶဝ်ႈသွမ်းပိူၼ်ႈ မႃးလူႇမိူၼ်ငၢႆး ၸၢႆးဢၢႆႈသွင်ၵူၼ်း မူၼ်းၶိုၼ်ႈမူၼ်းလူင်း ၶူင်းဢပႃႇယႃႇ ပႆပႆမႃးမႃး ဝႃႈၼႆယဝ်ႉ။ ဢတ်ႉတ ႁႃတၢင်းၽိတ်းပိူၼ်ႈ ႁၼ်တၢင်းၽိတ်းပိူၼ်ႈ၊ တၢင်းၽိတ်းမၼ်း ဢမ်ႇႁႃ ဢမ်ႇႁၼ်တၢင်းၽိတ်းမၼ်း မႃးၼင်ႇၼႆယဝ်ႉ။ ဢၼတ်ႉတ ဢမ်ႇႁႃတၢင်းၽိတ်းပိူၼ်ႈ ဢမ်ႇႁၼ်တၢင်းၽိတ်းပိူၼ်ႈ၊ ႁၼ်ယဝ်ႉပႅတ်ႈတၢင်းၽိတ်းမၼ်း မိူၼ်ဢၢႆႈသႃႇၵူၼ်းထႆၼႃး ၵႂႃႇလၵ်ႉၵႆႇပူႇၶမ်း မႃးႁဵတ်းၽၵ်းၶဝ်ႈၼႂ်မၼ်းၼၼ်ႉယဝ်ႉ။ မိူဝ်ႈၼၼ်ႉ မီးဢၢႆႈသႃႇၵူၼ်းထႆၼႃးၵေႃႉၼိုင်ႈ ၵၢင်ၼႂ် လုၵ်ႉႁုင်ၶဝ်ႈမၼ်းသုၵ်းယဝ်ႉ ၸုင်ၵႂၢႆးမၼ်းဢွၵ်ႇၶွၵ်ႈၵႂႃႇထႆၼႃး ပူတ်းၵႂၢႆးယဝ်ႉ ၵဵပ်းၽၵ်းတူပ်းၽၵ်းၵၢတ်ႇ သႂ်ႇပႅမ်ႈမႃး ႁၢပ်ႇၼမ်ႉၽိတ်ႉထူဝ်ႇၼဝ်ႈ ၵပ်းၶဝ်ႈၵူႈၼႂ်ၵူႈၼႂ်ယဝ်ႉ။ ထိုင်ၶိုၼ်းၼိုင်ႈ မၼ်းဝူၼ်ႉဝႃႈ ၼႂ်လႂ်ၼႂ်လႂ်ၵေႃႈ ၵိၼ်ၼမ်ႉၽိတ်ႉ ၵပ်းၽၵ်းတူပ်းၽၵ်းၵၢတ်ႇ ၽၵ်းလီလီၵေႃႈဢမ်ႇလႆႈၵိၼ် သိုဝ်ႉၵေႃႈဢမ်ႇမီးငိုၼ်း ၶိုၼ်းၼႆႉ ၵဝ်ၵႂႃႇလၵ်ႉၵႆႇလုင်းၶမ်းမႃးၵွၼ်ႇ။ ထိုင် 10 မူင်း ပိူၼ်ႈၼွၼ်းလပ်း မၼ်းၵႂႃႇလၵ်ႉၵႆႇလုင်းၶမ်းမႃးတူဝ်ၼိုင်ႈယဝ်ႉ မႃးႁဵတ်းၽၵ်းၵပ်းၶဝ်ႈမၼ်း ဢဝ်ၽႃႉမိတ်ႈတႅပ်းတွၵ်ႇ လွၵ်းယဝ်ႉ သႂ်ႇမေႃႈ သႂ်ႇမၢၵ်ႇၽိတ်ႉမၢၵ်ႇၶိူဝ် သႂ်ႇႁူဝ်မီႇ ၶိင်ၼမ်ႉမၼ်း ဢုပ်ႉလၢၼ်ႈယဝ်ႉ ၸိမ်းၵိူဝ်ထုၵ်ႇယဝ်ႉ ပူင်ၵႂႃႇဝႆႉၼိူဝ်ၶဵင်ႇမၼ်း။ မိူင်းပႆႇလႅင်း တူမ်ႈၶဝ်ႈသုၵ်းယဝ်ႉ ပူင်ၵႂႃႇဝႆႉ ႁူမ်ႇမေႃႈၼိူဝ်ႉၵႆႇမၼ်း ႁူမ်ႇမေႃႈၼိူဝ်ႉၵႆႇဢုပ်ႉမၼ်းယဝ်ႉ ၸုင်ၵႂၢႆးမၼ်းၵႂႃႇထႆၼႃးမၼ်း ၵမ်းၵမ်းႁႅၼ်တူၺ်းၵၢင်ဝၼ်းယူႇယဝ်ႉ။ ပေႃးမၼ်းဢွၵ်ႇၵႂႃႇပူၼ်ႉႁိူၼ်းယဝ်ႉ ဢၢႆႈၸဵင်ႇႁိူၼ်းႁွင်ႇၼၼ်ႉ သမ်ႉဝူၼ်ႉဝႃႈ ဢၢႆႈသႃႇၼႆႉ ပိူၼ်ႈပေႃးၼွၼ်းယဵၼ်မူတ်း ဝႃႈမၼ်းတေႁဵတ်းၽၵ်းဝၢၼ်ယဝ်ႉ မႃးသွၵ်ႈၺႃးၼိူဝ်ႉၵႆႇဢုပ်ႉမၼ်းယဝ်ႉ မႃးၵိၼ်ပႅတ်ႈၼိူဝ်ႉၵႆႇလၢႆလၢႆယဝ်ႉ ၵိၼ်သူတ်ႉမူတ်းယဝ်ႉ ဢဝ်လုပ်ႇပွတ်းၶႃၵႆႇ ႁူဝ်ၵႆႇၶိုၼ်းသႂ်ႇမေႃႈသေ ၵႂႃႇတမ်းဝႆႉႁိမ်းမေႃႈၶဝ်ႈမၼ်းၼၼ်ႉယဝ်ႉ။ မိူဝ်ႈဢဝ်ၵႂၢႆးမၼ်းၵႂႃႇထႆၼႃးမၼ်း ၶဝ်ႈၵေႃႈဢမ်ႇတွင်ႉမႆႈ ၵိၼ်ၼိူဝ်ႉၵႆႇလၢႆ တူဝ်ၼိုင်ႈဢိမ်ႇယဝ်ႉ။ ၵၢင်ဝၼ်းတဵင်ႈယဝ်ႉ ဢၢႆႈသႃႇၼၼ်ႉ ပူတ်းၵႂၢႆးမၼ်းယဝ်ႉ ၶဝ်ႈၵေႃႈတွင်ႉမႆႈၼႃႇ မႃးၽႅဝ်ႁိူၼ်းယဝ်ႉ ဢဝ်ၽိူၼ်မၼ်းမႃးတမ်း ယွင်ႈမေႃႈၶဝ်ႈ မေႃႈၼိူဝ်ႉၵႆႇမၼ်းမႃးယဝ်ႉ ၶူတ်ႉၶဝ်ႈသႂ်ႇဝၢၼ်ႇယဝ်ႉ ဢဝ်မေႃႈၵွၼ်ႈၼိူဝ်ႉၵႆႇမၼ်း မႃးၽုၺ်ႇၽႃႁူမ်ႇမေႃႈမၼ်းသေ ဢၢင်ႈၶူတ်ႉသႂ်ႇဝၢၼ်ႇ ၽုၺ်ႇတူၺ်း ၵိုတ်းလုပ်ႇလႄႈႁူဝ် ၶႃသွင်ၶွၼ်ၵူၺ်း ၸလမ်ၼႃႇ လုၵ်ႉၵျွၵ်ႉတိုပ်ႉတိၼ်သေ ဢွၵ်ႇၵႂႃႇၸုၵ်းၼွၵ်ႈႁိူၼ်းမၼ်းသေ ႁွင်ႉဝႃႈ ၽႂ် ၽႂ် ၽႂ်။ ႁိူၼ်းမၼ်းသမ်ႉ ဢမ်ႇၵႆႁိူၼ်းပေႃႈၵႄႇလႄႈ ပေႃႈၵႄႇငိၼ်း ပေႃႈၵႄႇႁွင်ႉဝႃႈ ဢီႈသင် ဢီႈသင် ဢၢႆႈသႃႇ။ ဢၢႆႈသႃႇတွပ်ႇဝႃႈ ၵေႃႈယဝ်ႉလေႃႇ ၵေႃႈယဝ်ႉလေႃႇ ဝႃႈၼႆသေ ၶိုၼ်းၵႂႃႇၵိၼ်ၶဝ်ႈၵပ်းၵိူဝ်ယူႇယဝ်ႉ။ ဢၼတ်ႉတ ဢမ်ႇႁႃ ဢမ်ႇႁၼ်တၢင်းၽိတ်းပိူၼ်ႈ ႁႃတၢင်းၽိတ်းမၼ်း ပႅတ်ႈတၢင်းၽိတ်းမၼ်း မိူၼ်ဢၢႆႈသႃႇလၵ်ႉၵႆႇလုင်းၶမ်းယဝ်ႉ။ ဢတ်ႉတတေႃႇဢတ်ႉတ မႃႇၼတေႃႇမႃႇၼ မိူၼ်မႃသွင်တူဝ်ႁၼ်ၵၼ် ၼႄၶဵဝ်ႈၶၢင်းတေႃႇၵၼ်။ မႃႁၼ်ၵၼ် မႃၼႄၶဵဝ်ႈ။ ၵူၼ်းလၵ်းလႅမ် ႁၼ်ပႃႇႁဵဝ်ႈၵူဝ်တၢႆ ႁႃတၢင်းဢွၵ်ႇပၢႆႈတၢႆ ဢွၵ်ႇၸွမ်းတၢင်းပၢႆႈတၢႆ ပူၼ်ႉတၢႆ မိူၼ်ၸဝ်ႈပုတ်ႉထႁဝ်းယဝ်ႉ။ လူပ်းလိုၼ်းပပ်ႉလိၵ်ႈ ငူပ်ႉဝၢၼ်ႇဝႆႉၵွၼ်ႇ။ တႆးဢၼ်ဝႃႈၼႆႉ ၼိုင်ႈ မီးမိူင်း၊ သွင် မီးလိၵ်ႈ၊ သၢမ် မီးၵႂၢမ်းလၢတ်ႈ၊ သီႇ မီးၽဵင်ႇငႄႈ ၼုင်ႈဝႆ ႁႂ်ႈတိုင်ႈႁွင်ႉၵႂၢမ်း၊ ႁႃႈ မီးၽႃႇသႃႇပိုင်ႈဢိင်။ ပေႃးပဵၼ်ပုတ်ႉထၽႃႇသႃႇ ဝႆႈၸဝ်ႈပုတ်ႉထ၊ ပေႃးဢမ်ႇၸႂ်ႈ ဝႆႈၽီ။ ႁူမ်ႈမီးႁႃႈပိူင် ဝႃႈတႆးယဝ်ႉ။ ၼိုင်ႈ ၶုၼ်တႆးတၢႆ မိူင်းတႆးႁၢႆ ၶိူဝ်းတႆးတၢႆ မီးၵႂႃႇ 50 ပီ ၼႂ်းပၢၼ်ၼႃႉဢမ်ႇလီသၢမ်တူဝ်ၼၼ်ႉယဝ်ႉ။ ပီၼႆႉ ပႃႈသုၵျီႇ မႄႈယၢင်း ပေႃႈမၢၼ်ႈ ၵိူတ်ႇပဵၼ်ၵူၼ်းမႃး မိူင်းတႆးမီးၶိုင်ႈၼိုင်ႈ မိူၼ်ပႃႈသုၵျီႇယဝ်ႉ။ မုၼ်ၸဝ်ႈတႆးတၢႆ လိၵ်ႈတႆးၵႂၢမ်းတႆးႁၢႆ ၵတ်ႉၵႃႈမီးပိတၵၢတ်ႈပၢင်လူင် သိုပ်ႇပၼ်သၢႆၸႂ် လိၵ်ႈတႆးၵႂၢမ်းတႆးလႄႈ ထမ်ႇမူတ်ႉတယႃႉ ဝဵင်းၵဵင်းတုင် လိၵ်ႈတႆးၵႂၢမ်းတႆး ၵိုတ်းဝႆႉၶိုင်ႈၼိုင်ႈယဝ်ႉ။ တႆးယႂ်ႇၼႆႉ တေပဵၼ်တႆးယႂ်ႇ တေမိူၼ်ၶွမ်။ ၶွမ်ၼႆႉ ပူၼ်ႉမႃးပီမိူင်း 991 ၼႂ်းမိူင်းထႆး ၽၢၵ်ႈတႂ်ႈၽၢၵ်ႈၼိူဝ် ပႃးမိူင်းတႆးတၢင်းဢွၵ်ႇၶူင်း တႄႇဢဝ်မိူင်းတေႃႉမိူင်းထႃး ထိုင်မိူင်းမိူင်းလူၺ်မိူင်းယၢင်း ပဵၼ်ဝႃႉၶဝ်မူတ်းယဝ်ႉ။ ၶဝ်မႃးႁဵတ်းၶုၼ် ၵႂၢမ်းပႃႇလိဝႃႈ ရႃႇၸႃႇ ပိၼ်ႇပဵၼ်တႆးဝႃႈ ဢၢႆႈယူႇၼိူဝ်ႁူဝ်ဝႃႇပိူၼ်ႈ ပေႉၵိၼ်ပိူၼ်ႈ ပဵၼ်ၶွမ်ၼႆယဝ်ႉ။ ယၢမ်းလဵဝ် ၶွမ်ဢၼ်ဝႃႈၼႆႉ ၽႂ်ဢမ်ႇႁူႉၸၵ်းၶဝ်ယဝ်ႉ။ ၵႂႃႇပဵၼ်ၶွမ် မီးယူႇမိူင်းလၢဝ်းပုၼ်ႉယဝ်ႉ။ ၵိုတ်းဝႆႉဝဵင်းႁၢမ်းၶဝ် မီးယူႇၼႂ်းမိူင်းထႆးၼႆႉယဝ်ႉ။ ပေႃးလုၵ်ႉဢဝ်ဝဵင်းသႃႇဝလီး ပီႈဢၢႆႈၼၢင်းၸမ်ႇပူး သုၶူဝ်ထႆး ၵႂႃႇမီး 54 လၵ်း ႁွင်ႉဝႃႈဝဵင်းလွၼ်း။ ဝဵင်းၶွမ်ၵႂၢင်ႈၼႃႇ မီးဝႆႉႁိင်ႇႁႅၼ်လူင် ႁွႆႈၽႅၼ်ဝႆႉ ပေႃးဢဝ်ၶွၼ်ႉမႃးတွႆႇ သဵင်မေႃးတုင်းတုင်းၼၼ်ႉၵွႆးယဝ်ႉ။ ယၢမ်းလဵဝ် ၶွမ်ၼၼ်ႉ ၵႂႃႇပဵၼ်ၶမဵၼ် မီးယူႇၼႂ်းမိူင်းလၢဝ်းပုၼ်ႉယဝ်ႉ။ တၢင်းၼႃႈမႃး တၵ်းတေမိူၼ်တႆးယဝ်ႉ။ တႆးယူႇႁူမ်ႈၶႄႇ ႁွင်ႉဝႃႈတႆးၶႄႇ။ ႁိုင်ႁိုင်မႃး တႆးထဝ်ႈတၢႆ ပဵၼ်ၶႄႇမူတ်းယဝ်ႉ။ တႆးယူႇႁူမ်ႈၵလႃး ၸိုဝ်ႈတႆးၵလႃး ႁိုင်ႁိုင် တႆးထဝ်ႈ တႆးတၢႆ ပဵၼ်ၵလႃးမူတ်းယဝ်ႉ။ ၵႂႃႇတူၺ်းဢႃႇသႅမ်ႇ ၶူႈၼင်ဢမ်ႇလႅမ် ၼူတ်ႇဢမ်ႇမီး ၵၢင်းဢမ်ႇၶူၼ် ၼႃႈဢမ်ႇလမ် ၵႂႃႇလၢတ်ႈတေႃႇၶဝ် လုင်းႁဝ်းလုၵ်ႉလႂ်မႃး ၼိမ်ႁေႉႁေႉ ဝႃႈၼႆယဝ်ႉ။ ဝဵင်းၶၼ်တီး တႆးယူႇႁူမ်ႈမၢၼ်ႈ ပဵၼ်တႆးမၢၼ်ႈ ႁိုင်ႁိုင်မႃး တႆးထဝ်ႈ တႆးတၢႆ ပဵၼ်မၢၼ်ႈမူတ်းယဝ်ႉ။ ၵႂႃႇလၢတ်ႈတေႃႇၶဝ် ဢၢႆႈၸၢႆးႁဵတ်းသင် တွပ်ႇဝႃႈ ၼႃးမလေးပူႇ ဝႃႈၼႆယဝ်ႉ။ တႆးယူႇႁူမ်ႈထႆး ၸိုဝ်ႈဝႃႈတႆးထႆး ႁိုင်ႁိုင်မႃး တႆးထဝ်ႈ တႆးတၢႆ ပဵၼ်ထႆးမူတ်းယဝ်ႉ။ ၵႂႃႇလၢတ်ႈတေႃႇၶဝ် ဢၢႆႈၸၢႆးႁဵတ်းသင် မႆႉလူႉၶပ်ႉ ဢီႇၼၢင်းယူႇလႂ် မႆႉလူႉၸဝ်ႈ ဝႃႈၼႆယဝ်ႉ။ ၶုၼ်တႆးမူတ်း ၸွမ်မူတ်းၸဝ်ႈၶဝ်မူတ်းယဝ်ႉ။ ပပ်ႉလိၵ်ႈသိတ်ႉၸႃႇသီႇၼႄလႅင်း သုတ်းတီႈၼႆႈယဝ်ႉ။